ပဵၼ်ၸဝ်ႈ 2558 ပီတႆး၊ 2505 ၶေႃး သၢင်ႇဢဵၼ် 370 ပၢႆ 3 ၼီႈ လိူၼ် 8 လွင်ႈလႆႈမႃး 3 ၶမ်ႈ၊ ပီၶရိတ်ႉ 2011 လိူၼ်ၸူႇလၢႆႇ 3 ဝၼ်း။ တမ်ႈတီႈ ၵျွင်းဢုပတဝုင်ႇသႃႇ ဝဵင်းတႃႈလႅၼ် ၼေႃႈ ၸဝ်ႈၶဝ်လႆႈမႃး ပိုတ်ႇၽဵင်ႇပၢင်တြႃး ဢုပတဝုင်ႇသႃႇ ၶၢဝ်းတၢင်း 10 ဝၼ်း ၶမ်ႈထီႉ 2 မိူဝ်ႈၼႆႉ ပုၼ်ႈတႃႇတေမႃး မဵတ်ႉတႃႇတြႃးပၼ် ယေႃးၵီႇ ၶိင်းၶၢႆး ယိင်းၸၢႆးၶဝ် ၶမ်ႈၼႆႉၼႆႉ ၼင်ႇႁိုဝ်သူၵဝ်ႁႃး သမ်ႉပေႃးတေမေႃ မႄးလတ်းၶိုၼ်း ၸႂ်ၸဝ်ႈၵဝ်ႇ ႁႂ်ႈမၼ်းသမ်ႉပေႃးသိုဝ်ႈၸွမ်း သဵၼ်ႈတၢင်းတြႃးၼႆႉ ႁူဝ်ၶေႃႈတြႃးၵေႃႈ ႁဝ်းသႂ်ႇဝႃႈ တြႃးလတ်းၸႂ်။ တြႃးသင်ၵေႃႈ လတ်းၸႂ်ၼေႃႈ ၼၼ်ႉ တေလႆႈလတ်းၸႂ်ပိူၼ်ႈႁႃႉ လတ်းၸႂ်ႁဝ်းႁႃႉ။ ႁဝ်းတေလႆႈၶိုၼ်းမေႃလတ်းၸႂ်ႁဝ်း၊ ပေႃးမေႃလတ်းၸႂ်ႁဝ်း ၸွမ်းၼင်ႇ ၶေႃႈသင်ႇသွၼ်ထမ်းတြႃး ၽြႃးပဵၼ်ၸဝ်ႈၼၼ်ႉၼႆႉ ႁဝ်းတေလႆႈႁွတ်ႈထိုင် တီႈၵတ်းတီႈယဵၼ် တီႈဢမ်ႇပဵၼ်ဢမ်ႇလူႉ တီႈဢမ်ႇပဵၼ် ဢမတၶေႇမႃႇ ၼိပ်ႉပၢၼ်ႇ တီႈသိူဝ်းသႃႇၼၼ်ႉၼႆႉ ႁဝ်းတေလၢတ်ႈၼႄလွင်ႈၼႆႉၵႂႃႇ။ ႁူဝ်ၶေႃႈတြႃးၵေႃႈ သႂ်ႇၸိုဝ်ႈဝႃႈ တြႃးလတ်းၸႂ်။ တြႃးလတ်းၸႂ်ၼေႃႈ။ ၵူၼ်းႁဝ်းၼႆႉ ၼႂ်းလေႃးၵ မိူင်းၵူၼ်းၶူင်းၵၢင်လူင်ၼႆႉၼႆႉ ၵမ်ႈၼမ်ၼမ် သူၵေႃႈဝႃႈ ႁဝ်းဢွၼ်ၵၼ်ႁႃ တီႈဢိင်ပိုင်ႈၵိူဝ်းလီ ၸွင်ႇႁႃဢမ်ႇႁႃ။ တီႈၸိူဝ်းမိူဝ်ႈပဵၼ်ပၢၼ်လုၵ်ႈဢွၼ်ႇ ႁဝ်းႁႃတီႈၵိူဝ်းလီႁဝ်းမႃးဢိူဝ်ႈ။ တီႈၵိူဝ်းလီႁဝ်းပဵၼ်ၽႂ်လႃႇၼႆ ပေႃးႁဝ်းၽၢတ်ႇယၢၼ် ဢူႈႁဝ်းၵႂႃႇဢိတ်းၼိုင်ႈ၊ မိူဝ်ႈႁဝ်းတိုၵ်ႉၵေႃႉလဵၵ်ႉၼၼ်ႉ ႁဝ်းၽၢတ်ႇယၢၼ်မႄႈႁဝ်းဢိတ်းၼိုင်ႈၼႆ ၸွင်ႇႁဝ်းဢမ်ႇႁႆႈ ဢမ်ႇႁႆႈ။ ၼၼ်ႉတီႈၵိူဝ်းလီႁဝ်းၼႆႉ ႁဝ်းဝႃႈပဵၼ်ဢူႈႁဝ်းမႄႈႁဝ်းၼႆႉ ပေႃးဢူႈမႄႈႁဝ်းၽၢတ်ႇႁဝ်းၵႂႃႇဢိတ်းၼိုင်ႈၼႆ ႁဝ်းပေႃးဢႃမိုဝ်း ႁဝ်းပေႃးဢႃသူပ်းဢႃပၢၵ်ႇ ႁဝ်းပေႃးႁွင်ႉႁႆႈဢဝ်။ ၼၼ်ႉ ႁဝ်းႁႃတီႈၵိူဝ်းလီႁဝ်းၼႆႉ ၸဵမ်မိူဝ်ႈလဵၵ်ႉမႃး တင်းသမ်ႇသရႃႇႁဝ်းၼႆႉ ႁႃမႃး။ ယဝ်ႉႁဝ်းဝႃႈယႂ်ႇမႃးဢိတ်းၼိုင်ႈဢဝ်ၼႆႉ ႁဝ်းၵေႃႈႁႃတီႈၵိူဝ်းလီႁဝ်းၵေႃႈ ၼေႃႈ ၵႂႃႇၶိုၼ်ႈ ႁူင်းႁဵၼ်းမႃးၼႆႉၵေႃႈ ဢဝ်သြႃႇႁဵတ်းပဵၼ်တီႈၵိူဝ်းလီႁဝ်း ႁဝ်းၵေႃႈမေႃလိၵ်ႈမေႃလၢႆး ၸွင်ႇႁႃဢမ်ႇႁႃ။ ယႂ်ႇမႃးသေၼၼ်ႉဢိတ်းၼိုင်ႈဢဝ် မေႃလိၵ်ႈမေႃလၢႆးမႃး ဢွင်ႇၵျွင်းယဝ်ႉၵျွင်းမႃး မေႃႁဵတ်းၵၢၼ်မႃးၼႆႉၵေႃႈ ႁႃထႅင်ႈတီႈၵိူဝ်းလီႁဝ်း ပဵၼ်ဢီႈသင်ဢေႃႈ ငိုၼ်းၶမ်းၼႆႉ ၸွင်ႇႁႃဢမ်ႇႁႃ။ ဢူၺ်းၵေႃႉဢူၺ်းသေ ဢူၺ်းၵေႃႉလီ ၸွင်ႇႁႃဢမ်ႇႁႃ။ ႁႃႁဵတ်းပဵၼ်တီႈၵိူဝ်းလီ တီႈၸႂ်ယႂ်ႇၸႂ်ၵဝ်ႇၼႆႉ ဢွၼ်ၵၼ်ႁႃမႃး။ ၼင်ႇႁိုဝ်တေမီးတီႈၵိူဝ်းလီထႅင်ႈၼႆႉၵေႃႈ မႅၼ်ႈဢွၼ်ၵၼ်ႁႃမႃး ၵေႃႉႁူမ်ႈၽၢၵ်ႈၸဝ်ႈၵဝ်ႇ ႁႃၵေႃႉႁူမ်ႈႁွမ်းၸဝ်ႈၵဝ်ႇ ႁႂ်ႈလႆႈယူႇလူၺ်ႈၸွမ်းၵၼ် ပဵၼ်တီႈဢိင်ၼင်ႈၶၢင်ႈလွင်ႈၵၼ်ၵႂႃႇ ႁႂ်ႈလႆႈပဵၼ်တီႈၵိူဝ်းလီၵၼ်ၼႆႉ ႁႂ်ႈလႆႈမႃး။ ယဝ်ႉ လိူဝ်သေၼၼ်ႉၵေႃႈ မီးမႃးလုၵ်ႈလၢင်းၵေႃႈ ႁဝ်းဝႃႈ ႁႂ်ႈလႆႈပဵၼ်တီႈၵိူဝ်းလီႁဝ်းၼႆႉ ဢွၼ်ၵၼ်လဵင်ႉလူင်တူမ်ႈပူၺ် ႁႂ်ႈပေႃးယႂ်ႇမႃးၵႃႈသုင်မႃး ၸႂ်ယႂ်ႇၸႂ်မွင်းဝႃႈ ပဵၼ်တီႈၵိူဝ်းလီႁဝ်းၼႆႉ ႁႃဢိင်ပိုင်ႈဝႃႈ ႁႃတီႈဢိင်ပိုင်ႈဝႃႈ ႁႃဢီႈသင်ဝႃႈ ႁႃတီႈဢိင်ပိုင်ႈ ဢၼ်ဝႃႈၼၼ်ႉ တီႈၼႂ်းသရၼသုတ်ႈၼၼ်ႉ ၽြႃးပဵၼ်ၸဝ်ႈလႆႈႁေႃးဝႆႉဝႃႈ ႁဝ်းၵႂႃႇဢိင်တုမ်မႆႉဢၼ်ၼိုင်ႈ ပေႃးၼႆ သင်ၸိူဝ်ႉဝႃႈ တုမ်မႆႉၼၼ်ႉ ၼိုင်ယုၵ်းယုၵ်းၼႆ တူဝ်ႁဝ်းၸင်ႇလႆႈၼိုင်ၼိုင်။ သင်ႁဝ်းၵႂႃႇဢိင်တူၼ်ႈမႆႉၼႆ ပေႃးဝႃႈတူၼ်ႈမႆႉၼၼ်ႉ ၶွၼ်းယုၵ်းယုၵ်းၼႆ တူဝ်ႁဝ်းၸင်ႇလႆႈၶွၼ်း။ ႁဝ်းၵႂႃႇဢိင်တုမ်ၼႆသင် ၵႂႃႇဢိင်မၢၵ်ႇႁိၼ်ၼႆသင် ပေႃးမၢၵ်ႇႁိၼ်ၼၼ်ႉ ၵူၼ်ႇပင်းၵႂႃႇၼႆ ႁဝ်းၵေႃႈဢမ်ႇမီးတီႈဢိင်ယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ၼႂ်းႁွင်ႈသရၼသုတ်ႈၼႃႇ ပေႃးၵႂႃႇဢိင်သင်ၵေႃႈ တီႈဢၼ်ႁဝ်းဢိင်ၼၼ်ႉၼႆႉ ဢၼ်လႂ်သေဢမ်ႇဝႃႈ မၼ်းဢမ်ႇမၼ်ႈၵိုမ်းသေမဵဝ်း။ ၸွင်ႇမၼ်ႈၵိုမ်း။ ႁဝ်းဢိင်ပိုင်ႈဢူႈႁဝ်း ႁဝ်းဝႃႈၼႆလႄႈ ႁဝ်းဢိင်ပိုင်ႈမႄႈႁဝ်းၼႆႉ ဢူႈႁဝ်းမႄႈႁဝ်း ဝၼ်းၼိုင်ႈၸဝ်ႉၸဝ်ႉ ၸွင်ႇတေတၢႆဢမ်ႇတၢႆ။ ဢေႃႈ ၸွင်ႇမၼ်းမၼ်ႈၵိုမ်းမႃး။ ၵွပ်ႈပိူဝ်ႈမၼ်ႈၵိုမ်းၼႆႉ ႁဝ်းႁႃတီႈဢိင်ပိုင်ႈၵိူဝ်းလီ ပေႃးဢၼ်တီႈႁဝ်းၸႂ်ယႂ်ႇၸႂ်ၵႂႃႇ ဢိင်ပိုင်ႈၵိူဝ်းလီၼၼ်ႉ လူႉၵႂႃႇလႅဝ်ၵႂႃႇ ႁၢႆၵႂႃႇ တၢႆၵႂႃႇၼႆ ႁဝ်းလႆႈမႆႈၸႂ်ယဝ်ႉ။ ၸွင်ႇမႆႈမႆႈ။ ၸင်ႇဝႃႈ တီႈၵိူဝ်းလီၸႄႈ ဢၼ်ၼၼ်ႉၼၼ်ႉ ၵိုင်ႇလီႁႃႁႃ ဢမ်ႇၵိုင်ႇလီႁႃႁႃ။ ၽြႃးပဵၼ်ၸဝ်ႈလႄႈၵေႃႈဝႃႈ တီႈၵိူဝ်းလီၸႄႈၼၼ်ႉ ႁဝ်းၵႂႃႇႁႃဢဝ်တၢင်းၼွၵ်ႈၼႆႉ ဢမ်ႇလႆႈ။ မီးပွၵ်ႈၼိုင်ႈ ၸဝ်ႈသႃႇရိပုတ်ႉတရႃႇ မၼ်းၸဝ်ႈဢဝ်ၼိပ်ႉပၢၼ်ႇ မၼ်းၸဝ်ႈမႃးၵၼ်ႇတေႃးၽြႃးပဵၼ်ၸဝ်ႈ ႁႂ်ႈၸဝ်ႈၶႃႈ ဢဝ်ၼႆႉၵႂႃႇထႅင်ႈ 7 ဝၼ်း ၶႃႈတပႄးႁဝ်းတေလႆႈဢဝ်ၼိပ်ႉပၢၼ်ႇယဝ်ႉၶႃႈ။ ယွၼ်းၶႂၢင်ႉၸဝ်ႈ ၶႅၼ်းတေႃႈပၼ်ၶႃႈတပႄး ၶႃႈလႆႈဢဝ်ၼိပ်ႉပၢၼ်ႇသေၵမ်းၶႃႈ။ ၽြႃးပဵၼ်ၸဝ်ႈလႄႈ ဢဝ်လႄႈ သႃႇရိပုတ်ႉတရႃႇၼႆၵေႃႈ ၽြႃးပဵၼ်ၸဝ်ႈဢမ်ႇဝႃႈ။ ယႃႇပေၽူမ်ႈဢဝ်ၼႆၵေႃႈ ၽြႃးပဵၼ်ၸဝ်ႈဢမ်ႇဝႃႈ။ ၸွင်ႇဝႃႈႁႃႉ။ ပေႃးပဵၼ်သူၵေႃႈ ဝႃႈၼႆၵေႃႈ ၵူၼ်းၵေႃႉၼိုင်ႈၼေႃႈ မၼ်းၸမ်တေတၢႆယဝ်ႉၼႆ ႁဝ်းသေလၢႆမၼ်းၼႆ ႁဝ်းတေဝႃႈ ယႃႇပေၽူမ်ႈတၢႆၼႆ ၸွင်ႇၸႂ်ႈဢမ်ႇၸႂ်ႈ။ ယဝ်ႉ ၵူၼ်းယၢမ်းၵွၼ်ႇႁဝ်း လင်ၸိူဝ်းၼၼ်ႉ မၼ်းတေတၢႆယဝ်ႉၼႆ ႁဝ်းၵေႃႈဝႃႈ ၵွႆၶဝ်ႈၶဝ်ႈလႃႈ ႁဝ်းၼႆ ၸွင်ႇၸႂ်ႈ။ ၽြႃးပဵၼ်ၸဝ်ႈၼႆႉ ဝႃႈၸိူင်ႉၼၼ် ၸဝ်ႈသႃႇရိပုတ်ႉတရႃႇဝႃႈ ၶႃႈပေ တေယွၼ်းဢဝ်ၼိပ်ႉပၢၼ်ႇၶႃႈ။ ဢဝ်လႄႈ သႃႇရိပုတ်ႉတရႃႇဢိူၺ်း ၸွင်ႇၽြႃးပဵၼ်ၸဝ်ႈဝႃႈ ယႃႇပေၽူမ်ႈဢဝ်ၵွၼ်ႇၼႆ ၸွင်ႇၽြႃးပဵၼ်ၸဝ်ႈဝႃႈ။ သင်ၸိူဝ်ႉဝႃႈ ၽြႃးပဵၼ်ၸဝ်ႈဝႃႈ ဢဝ်လႄႈ ၼႆလႄႈသင် ယႃႇပေၽူမ်ႈဢဝ် ၼႆလႄႈသင် မၼ်းဢမ်ႇလွတ်ႈတၢင်းၼႄဝႃႈ။ ပေႃးၽြႃးပဵၼ်ၸဝ်ႈဝႃႈ ဢိူဝ်ႈ သႃႇရိပုတ်ႉတရႃႇ ဢဝ်ၼိပ်ႉပၢၼ်ႇၼႃႇ ပေႃးၽြႃးပဵၼ်ၸဝ်ႈဝႃႈၸိူင်ႉၼႆ မိူၼ်ၵၼ် တိတ်ႉထိၶဝ်ၼၼ်ႉ သမ်ႉပဵၼ်ၼႄဝႃႈ မိူၼ်ၼင်ႇၽြႃးပဵၼ်ၸဝ်ႈ ပၼ်ႁႅင်းတၢင်းတၢႆ ဢမ်ႇလွတ်ႈတၢင်းၼႄ ၸွင်ႇတေလွတ်ႈ။ ပေႃးၽြႃးပဵၼ်ၸဝ်ႈသမ်ႉဝႃႈ ယႃႇပေၽူမ်ႈဢဝ်ၼိပ်ႉပၢၼ်ႇၵွၼ်ႇ သႃႇရိပုတ်ႉတရႃႇဢိူၺ်း ၼႆ သမ်ႉတိတ်ႉထိၶဝ် သမ်ႉပဵၼ်ၼႄဝႃႈ ၽြႃးပဵၼ်ၸဝ်ႈၼႆႉ ဢမ်ႇၶႂ်ႈႁႂ်ႈပိူၼ်ႈႁွတ်ႈတီႈၵတ်းတီႈယဵၼ် ဢမ်ႇၶႂ်ႈႁႂ်ႈပိူၼ်ႈႁွတ်ႈၼိပ်ႉပၢၼ်ႇၼႆ ဢွၵ်ႇတီႈပွင်ႇၸိူင်ႉၼႆလႄႈ ၵွပ်ႈၼၼ် ၽြႃးပဵၼ်ၸဝ်ႈၼႆႉ ၸဝ်ႈသႃႇရိပုတ်ႉတရႃႇ ၵႂႃႇယွၼ်းၶႂၢင်ႉဝႃႈ ၶႃႈတေယွၼ်းဢဝ်ၼိပ်ႉပၢၼ်ႇၶႃႈၼႆ။ ၽြႃးပဵၼ်ၸဝ်ႈ ႁဵတ်းႁိုဝ်ဝႃႈၶႃႈၼႆ ၽြႃးပဵၼ်ၸဝ်ႈဝႃႈ သႃႇရိပုတ်ႉတရႃႇဢိူၺ်း မႂ်းၸဝ်ႈႁူႉဢဝ်ၶၢဝ်းယၢမ်းမႂ်းႁင်းၵူၺ်းလႄႈဝႃႈ။ ၵႂၢမ်းသွင်ယဵင်ႈၼႆႉ ၽြႃးပဵၼ်ၸဝ်ႈဝႃႈၵႂႃႇၸိူင်ႉၼၼ် ၸွင်ႇလွတ်ႈႁႃႉ ဢမ်ႇလွတ်ႈ။ ႁူႉဢဝ်ၶၢဝ်းယၢမ်းၽႂ်ၶၢဝ်းယၢမ်းမၼ်းၼႃႇၼႆ။ ပေႃးၼၼ် ၸဝ်ႈသႃႇရိပုတ်ႉတရႃႇၵေႃႈ ၵူဝ်ဝႆႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဝႃႈ သႃႇရိပုတ်ႉတရႃႇဢိူၺ်း မိူဝ်ႈၼႃႈထႃႈပၢႆႈမႃးၼႆႉ လုၵ်ႈၼွင်ႉတပႄးၸိူဝ်းၼႆႉၵေႃႈ တေဢမ်ႇလႆႈႁၼ်မႂ်းၸဝ်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် မႂ်းၸဝ်ႈၼႄတၼ်းၶူဝ်းမႂ်း ပၼ်ပရိသၢတ်ႈတင်းသဵင်ႈလႄႈၼႆ မၼ်းၸဝ်ႈၵေႃႈ မႃးၶဝ်ႈသတုတ်ႉတၸၢၼ်ႇၼႆႉ မိၼ်ၶိုၼ်ႈၵၢင်ႁၢဝ် ၼႄတၼ်းၶူဝ်းၵူႈမဵဝ်းမဵဝ်း လူင်းမႃးဝႆႈၽြႃးပဵၼ်ၸဝ်ႈ ၶိုၼ်းမိၼ်ပုင်ႈၶိုၼ်ႈၵႂႃႇၼိူဝ်ၵၢင်ႁၢဝ် သုင်တူၼ်ႈမႆႉ သုင်တၢၼ်ႇပၢႆမႆႉပူၵ်ႇၼိုင်ႈတူၼ်ႈ ၶိုၼ်းလူင်းမႃး ၶိုၼ်းပုင်ႈၶိုၼ်ႈသုင်ထႅင်ႈသွင်တူၼ်ႈ သၢမ်တူၼ်ႈ သီႇတူၼ်ႈ ႁႃႈတူၼ်ႈ တေႃႇထိုင်ၸဵတ်းတူၼ်ႈၼၼ်ႉ တၢင်းသုင်ၵႂႃႇၼၼ်ႉၼႆႉ လူင်းမႃးဝႆႈၽြႃးပဵၼ်ၸဝ်ႈ ယွၼ်းတွင်းပၢၼ်ႇၼႆလႄႈ ၶႃႈတပႄး တေမိူဝ်းဢဝ်ၼိပ်ႉပၢၼ်ႇ တီႈႁိူၼ်းမႄႈၶႃႈၼႆ မၼ်းၸဝ်ႈမိူဝ်းၵႂႃႇတီႈႁိူၼ်းမႄႈမၼ်းၼႆႉ မိူဝ်းဢဝ်ၼိပ်ႉပၢၼ်ႇ။ ၼွင်ႉၸၢႆးမၼ်းၸဝ်ႈသုၼ်ႇတႃႉ ၵေႃႈလုမ်းလႃး မၼ်းၵေႃႈႁေႃးတြႃးၶိူဝ်း ပိုၼ်းၽြႃးပဵၼ်ၸဝ်ႈပၼ်မႄႈမၼ်း တေႃႇထိုင်မိူင်းလႅင်းၵေႃႈ မႄႈၵေႃႈပဵၼ်သေႃးတႃႇပၼ်ႇၵႂႃႇ။ မၼ်းၸဝ်ႈၵေႃႈ ၵၢင်ၼႂ်မိူင်းလႅင်း မၼ်းၸဝ်ႈဢဝ်ၼိပ်ႉပၢၼ်ႇ ဝႃႈဢဝ်ၼိပ်ႉပၢၼ်ႇဢဝ်ၼႆၵေႃႈ ပဵၼ်မႄႈၼႆၵေႃႈ ၼႅင်ႈၶိုၼ်းၼႆ မႃးႁဵတ်းပွႆးသၢင်းၵျူဝ်ႇ လူႇယႂ်ႇတၢၼ်းလူင်ပၼ်။ ႁဵတ်းၼၼ် ပေႃးဝႃႈသၢင်းၵျူဝ်ႇၽဝ်ၾႆးယဝ်ႉၼႆ ၼွင်ႉၸၢႆးမၼ်း ၸဝ်ႈသုၼ်ႇတႃႉၼႆႉ ဢဝ်သပိတ်ႈမၼ်းၸဝ်ႈဢေႃႈ သမ်ႉၵဵပ်းဢဝ်လုၵ်ႈထၢတ်ႈၵႅဝ်ႈထၢတ်ႈတွင်ႇ ၸဝ်ႈသႃႇရိပုတ်ႉတရႃႇ သႂ်ႇၼႂ်းသပိတ်ႈဢေႃႈ ဢဝ်မႃးၸူးတီႈၵျွင်းၽြႃးပဵၼ်ၸဝ်ႈ။ ပေႃးဢဝ်မႃးၽႅဝ်တီႈၵျွင်းၽြႃးပဵၼ်ၸဝ်ႈၼႆၵေႃႈ ၵိုင်ႇၵၢင်ႇပႆႇၵႂႃႇၶဝ်ႈၸူးတီႈၽြႃးပဵၼ်ၸဝ်ႈ လႆႈၵႂႃႇၸူးတီႈၽႂ်ၼႆ ဢၼ်ၸမ်ၸႂ်ၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈဢႃႇၼၼ်ႇတႃႇ။ ပဵၼ်ၸဝ်ႈလႂ်ၵေႃႈ ၸဝ်ႈသုၼ်ႇတႃႉၼႆႉလႄႈ ၶေႃသပိတ်ႈၼၼ်ႉလႄႈ ၸဝ်ႈၼၼ်ႇတႃႇဢိူၺ်း ၶႃႈတပႄးႁဝ်း ပွၵ်ႈမႃးယဝ်ႉၶႃႈ။ ၸဝ်ႈပီႈႁဝ်း ၸဝ်ႈသႃႇရိပုတ်ႉတရႃႇၵေႃႈ ဢဝ်ၼိပ်ႉပၢၼ်ႇယဝ်ႉၶႃႈ။ ၼႆၶႃႈဢေႃႈ ထၢတ်ႈတုၵ်ႇမၼ်းၸဝ်ႈ ထၢတ်ႈၵႅဝ်ႈမၼ်းၸဝ်ႈ ထၢတ်ႈတေႃႇမၼ်းၸဝ်ႈ မီးၼႆဢေႃႈ။ ၸဝ်ႈၼၼ်ႇတႃႇၼႆႉ မၼ်းၸဝ်ႈတိုၵ်ႉပဵၼ်ပုထုၸၼ်ႇၵူၺ်း တိုၵ်ႉပဵၼ်သေႃးတႃႇပၼ်ႇၵူၺ်း။ တိုၵ်ႉပဵၼ်ဢၼ်ၼႆႉၵေႃႈ တိုၵ်ႉပဵၼ်သေႃးတႃႇပၼ်ႇၼႆႉ မၼ်းၸဝ်ႈတိုၵ်ႉမီး သေႃးၵပရိတေႇဝ လွင်ႈၶီမႆႈ ၶီမႆႈၼႅင်ၸႂ်ၼႆႉ မၼ်းၸဝ်ႈတိုၵ်ႉမီးဢႃႈ။ ဝႃႈမၼ်းၸဝ်ႈမႃးႁၼ် လုၵ်ႈထၢတ်ႈ ၸဝ်ႈသႃႇရိပုတ်ႉတရႃႇၼႆႉ ၸဝ်ႈဢႃႇၼၼ်ႇတႃႇၼႆႉ ႁႆႈ ၵဵဝ်ႇၵဵဝ်ႇၶဝ် သေႃးတႃႇပၼ်ႇၼႆႉ ၸွင်ႇႁႆႈဢမ်ႇႁႆႈ။ ႁႆႈ ၸဵတ်ႉၼမ်ႉတႃ လိၼ်တူၵ်းမဵတ်ႉတႄႉ မဵတ်ႉလူင်သင်ႇၵၢၼ်း ၸဝ်ႈပေႃးယမ်းဢႃႈ ၸဵတ်ႉ ၸဵတ်ႉ ၸဵတ်ႉၼႆႉ ႁႆႈ ပေႃးမိူဝ်းဢိူဝ်ႈဢိူဝ်ႈလႄႈ ဢဝ်ႁွပ်ႇဢဝ်သပိတ်ႈၼၼ်ႉၼႆႉ မိူဝ်းၸူးတီႈၽြႃးပဵၼ်ၸဝ်ႈ၊ မိူဝ်းၽႅဝ်ၽၢႆႇၼႃႈၽြႃးပဵၼ်ၸဝ်ႈ တင်းမိူဝ်းဝႆႈၼေႃႈ ၸဝ်ႈတီႈၶႃႈ ၼႆႉပဵၼ်လုၵ်ႈထၢတ်ႈၸဝ်ႈသႃႇရိပုတ်ႉတရႃႇတီႈၶႃႈဢေႃႈ ၼႆ ႁႆႈၽၢႆႇၼႃႈၽြႃးပဵၼ်ၸဝ်ႈသိုဝ်ႈသိုဝ်ႈ။ ဝၼ်းၼၼ်ႉ ၽြႃးပဵၼ်ၸဝ်ႈဝႃႈ ဢႃႇၼၼ်ႇတႃႇ မႂ်းၸဝ်ႈသမ်ႉႁႆႈသင်လႃႇ။ ၸဝ်ႈတီႈၶႃႈ ၶႃႈတပႄးသီလၢႆ ၸဝ်ႈသႃႇရိပုတ်ႉတရႃႇဢေႃႈ။ သီလၢႆသင်။ ဢေႃႈ မၼ်းၸဝ်ႈၼႆႉ မေႃႁေႃးတြႃးၼႃႇၶႃႈလူး၊ မၼ်းၸဝ်ႈၵႂႃႇယူႇသဝ်းၵႃႈလႂ်ၼႆၵေႃႈ ပုၼ်ႈတႃႇသႃႇသၼႃႇၼႆႉ လႆႈတမ်းၸႂ်ဢေႃႈ။ တၵႃႇၶဝ် တင်းသဵင်ႈတင်းလၢႆၵေႃႈ ပဵၼ်တီႈဢိင်ပိုင်ႈၵိုဝ်းလီၶႃႈဢေႃႈ။ ၵွပ်ႈပိူဝ်ႈၼႆ ၶႃႈတပႄးႁဝ်းသဵင်ႈလၢႆၼႆႉ ၶႃႈႁႆႈဢေႃႈ ၼႆ ၸဝ်ႈဢႃႇၼၼ်ႇတႃႇႁႆႈ။ ၽြႃးပဵၼ်ၸဝ်ႈ ၸင်ႇဝႃႈ ဢႃႇၼၼ်ႇတႃႇ လွင်ႈဢိင်ပိုင်ႈၵိုဝ်းလီဢၼ်ဝႃႈၼၼ်ႉၼႆႉ ႁဝ်းယႃႇပေၵႂႃႇၸႂ်ယႂ်ႇပိူၼ်ႈ။ ၽြႃးပဵၼ်ၸဝ်ႈႁေႃးဝႃႈ ဢမ်ႇႁေႃးဝႃႈ ပိူၼ်ႈဝႃႈၼၼ်ႉၼႆႉ မၼ်းဢမ်ႇမၼ်ႈၵိုမ်းသေမဵဝ်း။ ဢၼ်ဢိင်ပိုင်ႈတၢင်းၼွၵ်ႈၼႆႉ ၸွင်ႇမၼ်းမၼ်ႈၵိုမ်း မၼ်ႈၵိုမ်း။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈၵေႃႈႁေႃးဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၵေႃးႁိ ၼႃႇထေႃး ပရေႃးသိယႃႇ။ ဢႃႇၼၼ်ႇတႃႇဢိူၺ်း ၸဝ်ႈၵဝ်ႇတေလႆႈဢိင်ပိုင်ႈတူဝ်ၸဝ်ႈၵဝ်ႇၵူၺ်း။ ဢိင်ပိုင်ႈပိူၼ်ႈဢၼ်ၼၼ်ႉ မၼ်းဢမ်ႇၸႂ်ႈတီႈဢိင်ပိုင်ႈၵိုဝ်းလီႁဝ်းၸႅတ်ႈၸႅတ်ႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးႁဝ်းဢိင်ပိုင်ႈၸဝ်ႈသႃႇရိပုတ်ႉတရႃႇ ပေႃးၸဝ်ႈသႃႇရိပုတ်ႉတရႃႇလွၼ်ႇၵႂႃႇၼႆ ၸွင်ႇႁဝ်းမီးတီႈဢိင်ပိုင်ႈၵိုဝ်းလီဢႃႈ။ မီးဢႃႈ။ ႁဝ်းဢိင်ပိုင်ႈၽြႃး ပေႃးၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇၼႆ တူဝ်ၸဝ်ႈၸွင်ႇႁဝ်းၸၢင်ႈၵိုဝ်းလီဢႃႈ။ ဢမ်ႇၸၢင်ႈၵိုဝ်းလီယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ဢႃႇၼၼ်ႇတႃႇဢိူၺ်း တေလႆႈဢိင်ပိုင်ႈတူဝ်ၸဝ်ႈၵဝ်ႇဝႆႉဢေႃႈ ၼႆ ၽြႃးပဵၼ်ၸဝ်ႈႁေႃးတြႃးပၼ်။ ဢိင်ပိုင်ႈတူဝ်ၸဝ်ႈၵဝ်ႇၼၼ်ႉ သမ်ႉတေလႆႈႁဵတ်းႁိုဝ် ဢိင်ပိုင်ႈၶိုၼ်းတူဝ်ၸဝ်ႈၵဝ်ႇလႃႇ။ တူဝ်ၸဝ်ႈၵဝ်ႇၼႆႉ တီႈလီဢိင်ပိုင်ႈမၼ်း သမ်ႉမီးၸိူင်ႉႁိုဝ်လႃႇ။ ႁဝ်းၼႆႉ မႃးတူဝ်ၶၼ်ႇထႃႇႁဝ်းၼႆႉ ႁဝ်းလူဝ်ႇလႆႈမေႃၸႂ်ႉမၼ်း တေလႆႈမေႃယၢင်ႇမၼ်း။ ႁၵ်ႉတႄႉၵေႃႈ ႁဝ်းႁၵ်ႉတူဝ်ႁဝ်းၵူႈၵေႃႉယဝ်ႉ ၸွင်ႇႁၵ်ႉဢမ်ႇႁၵ်ႉ။ ၵူၺ်းၵႃႈ ဢမ်ႇပႆႇမေႃၸႂ်ႉ ၸွင်ႇဢၢပ်ႈၸႂ်ႉ ဢမ်ႇဢၢပ်ႈၸႂ်ႉ။ ႁဝ်းလူဝ်ႇလႆႈမေႃၸႂ်ႉမၼ်းၼႃႇ တူဝ်ၶၼ်ႇထႃႇႁဝ်းၼႆႉ ႁႂ်ႈလႆႈပေႃးလႆႈပဵၼ်တီႈဢိင်ပိုင်ႈၵိုဝ်းလီၸဝ်ႈၵဝ်ႇၼၼ်ႉၼႆႉ ႁဝ်းၸင်ႇတေလႆႈထိုင်တီႈမၼ်းလႃႇၼႆ။ ဢရိ ဢရၼေႃး ၼႃႇထေႃးၼႆႉ ႁဝ်းတေလႆႈဢိင်ပိုင်ႈတူဝ်ၸဝ်ႈၵဝ်ႇ တူဝ်ၸဝ်ႈၵဝ်ႇၸိူင်ႉႁိုဝ်လႃႇၼႆ တြႃးၼႂ်းတူဝ်ၸဝ်ႈၵဝ်ႇဢႃႈ။ ဢီႈသင်ၼႂ်းတူဝ်ၸဝ်ႈၵဝ်ႇ။ တြႃးၼႂ်းတူဝ်ၸဝ်ႈၵဝ်ႇၼႆႉ မဵဝ်းသၽေႃးတြႃးမၼ်းၼၼ်ႉတႄႉ မၼ်းပဵၼ်တီႈဢိင်ပိုင်ႈၵိုဝ်းလီႁဝ်း။ ၵႂႃႇၵႃႈလႂ်ၵေႃႈ သုတ်းတီႈဝႃႈ ႁႃတြႃးၼႂ်း ၼႂ်းတူဝ်မီးၼႂ်းတူဝ်ႁဝ်း ၵႂႃႇၵႃႈလႂ်ၵေႃႈ ႁဝ်းဢိင်ပိုင်ႈလႆႈၵူႈတီႈယဝ်ႉ။ ၸွင်ႇၸႂ်ႈ ဢမ်ႇၸႂ်ႈ။ မိူၼ်ၼင်ႇဝႃႈ ႁဝ်းဢိင်ပိုင်ႈၸဝ်ႈသႃႇရိပုတ်ႉတရႃႇၼႆႉ ႁဝ်းသမ်ႉယူႇဝဵင်းၼိုင်ႈ ၸဝ်ႈသႃႇရိပုတ်ႉတရႃႇသမ်ႉယူႇဝဵင်းၼိုင်ႈၼႆ မၼ်းၵႆၵၼ်ၼၼ်ႉလူး မၼ်းဢမ်ႇႁူမ်ႇလူမ်ႈ။ ပေႃးပဵၼ်တြႃးၼႂ်းတူဝ်ႁဝ်းလႄႈ ႁဝ်းၵႂႃႇၵႃႈလႂ်ၵေႃႈ ပဵၼ်တြႃးၼႂ်းတူဝ်ၼႂ်းၸႂ်ႁဝ်းလႄႈ ဢိင်ပိုင်ႈလႆႈၵူႈၶိင်ႇၵူႈၶၢဝ်းၼႆ ၽြႃးပဵၼ်ၸဝ်ႈၸင်ႇႁေႃးဝႃႈ ၵေႃးႁိ ၼႃႇထေႃး ပရေႃးသိယႃႇ တၢင်ႇၸဝ်ႈတၢင်ႇၵေႃႉတၢင်ႇၵူၼ်းၼၼ်ႉ မၼ်းဢမ်ႇၸႂ်ႈတီႈဢိင်ပိုင်ႈႁဝ်းၸႅတ်ႈၸႅတ်ႈ။ တြႃးၼႂ်းတူဝ်ၸဝ်ႈၵဝ်ႇၼႆႉယဝ်ႉ ဢတ်ႉတႁိ ဢတ်ႉတၼေႃး ၼႃႇထေႃး ႁဝ်းတေလႆႈၶိုၼ်းဢိင်ပိုင်ႈၵိုဝ်းလီဢေႃႈ ၸဝ်ႈၼၼ်ႉတႃႇဢိူၺ်း ၼႆ ၽြႃးပဵၼ်ၸဝ်ႈ ၸွင်ႇႁေႃးဢမ်ႇႁေႃးဢႃႈ။ ႁေႃးပၼ်ဢၼၼ်ႇတႃႇၼႆႉၵေႃႈ ၵုမ်ႇပႃးပုၼ်ႈတႃႇၸိူဝ်းႁဝ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းတေလႆႈၸႅပ်းတတ်းမၵ်းၸႂ်ႁဝ်းဝႃႈ တၢင်းၼွၵ်ႈၼၼ်ႉ မၼ်းဢမ်ႇၸႂ်ႈတီႈဢိင်ပိုင်ႈၵိုဝ်းလီၸႅတ်ႈၸႅတ်ႈ။ ၸွင်ႇလႆႈၸႅတ်ႈဢမ်ႇၸႅတ်ႈဢႃႈ။ ႁဵတ်းသင်လႄႈ ႁဝ်းဝႃႈမၼ်းဢမ်ႇၸႅတ်ႈၼႆ လႆႈၸႂ်ယႂ်ႇၼိုင်ႈၵႅပ်ႉၼိုင်ႈၵမ်းၼႆၵေႃႈ ၵူၺ်းၵႃႈ ႁႂ်ႈပေႃးၸႂ်ယႂ်ႇတေႃႇၸူဝ်ႈသုတ်းပၢၼ် ၸွင်ႇလႆႈပဵၼ်လႆႈ။ ႁႂ်ႈပေႃးလႆႈၸႂ်ယႂ်ႇတၢင်ႇၵေႃႉတၢင်ႇၵူၼ်းတၢင်းၼွၵ်ႈၼၼ်ႉ ႁႂ်ႈပေႃးၸႂ်ယႂ်ႇထိုင်ၸၢတ်ႈၼႃႈပၢၼ်လိုၼ်း ၸွင်ႇလႆႈပဵၼ်လႆႈ။ ပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ဢူႈႁဝ်းလႄႈသင် မႄႈႁဝ်းလႄႈသင် ပီႈဢွၵ်ႇၼွင်ႉပဵၼ်ႁဝ်းလႄႈသင် လုၵ်ႈလၢင်းၵၢင်တဝ်ႈငဝ်ႈဢူၵ်းႁဝ်းလႄႈသင် မၼ်းဢမ်ႇပႆႇၸႂ်ႈတီႈၵိုဝ်းလီႁဝ်းၸႅတ်ႈၸႅတ်ႈၼႆ ၽြႃးပဵၼ်ၸဝ်ႈႁေႃးဝႆႉ။ ၽႂ်ႁေႃးဝႆႉ။ ယွၼ်ႉပိူဝ်ႈသင်ၼႆ ပုၵ်ႉၵူဝ်ႇၸိူဝ်းၼၼ်ႉၼႆ မၼ်းပဵၼ်မဵဝ်းဢၼိၸ်ႉၸ မေႃလူႉလႅဝ် ၸွင်ႇၸႂ်ႈဢမ်ႇၸႂ်ႈ။ ႁိူၼ်းႁဝ်း ယေးႁဝ်း လူတ်ႉႁဝ်း ၵႃးႁဝ်း ႁႆႈႁဝ်း ၼႃးႁဝ်း ၸိူဝ်းၼႆႉ ႁဝ်းဝႃႈပဵၼ်တီႈဢိင်ပိုင်ႈၵိုဝ်းလီယဝ်ႉ ငိုၼ်းႁဝ်းၶမ်းႁဝ်း ဝႃႈၸိူင်ႉၼႆသေတႃႉၵေႃႈ မၼ်းဢမ်ႇပႆႇၸႂ်ႈတီႈၵိုဝ်းလီႁဝ်းၸႅတ်ႈၸႅတ်ႈ။ မၼ်းၵေႃႈၸွင်ႇၸၢင်ႈလူႉလႅဝ် ၸွင်ႇၸၢင်ႈၽၢတ်ႇႁဝ်း မၢင်ပွၵ်ႈႁဝ်းၸွင်ႇၽၢတ်ႇမၼ်း ဢေႃႈ မၼ်းပႆႇၸႂ်ႈတီႈၵိုဝ်းလီ။ ၵွပ်ႈပိူဝ်ႈၸိူင်ႉၼႆ ၼင်ႇႁိုဝ်ဝႃႈတေလႆႈတီႈၵိုဝ်းလီႁဝ်းၼၼ်ႉၼႆ ႁဝ်းတေလႆႈၵိုဝ်းလီတြႃးၼႂ်းတူဝ်ၸဝ်ႈၵဝ်ႇ။ ၵႂၢမ်းတႆးႁဝ်းဝႃႈဝႆႉ ႁႃတြႃးၺႃးၼႂ်းလႂ်။ ႁဝ်းတေလႆႈၶိုၼ်းႁႃတြႃးၼႂ်းတူဝ်ႁဝ်းၼႆႉ ၸင်ႇဝႃႈ မိူဝ်ႈၼႆႉႁဝ်းသႂ်ႇတြႃးဝႃႈ တြႃးလတ်းၸႂ်ဝႃႈ တြႃးဢီႈသင်ၼေႃႈ။ ႁဝ်းမႃးတူၺ်း တႃႇတေပဵၼ်တီႈဢိင်ပိုင်ႈၵိုဝ်းလီၼႆႉ တေလႆႈမီးပိင်ႇၺႃႇတၢင်းႁူႉတြႃး မေႃၶိုၼ်းလတ်းၶိုၼ်းၸႂ်ၸဝ်ႈၵဝ်ႇ။ ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉၼႆႉ ၽွင်းမိူဝ်ႈ 1 ဝၼ်း 2 ဝၼ်းၼႆႉ ႁႂ်ႈယေႃးၵီႇႁဝ်းၵေႃႈ ဢဝ်လူမ်းၶဝ်ႈလူမ်းဢွၵ်ႇ ဢႃႇၼႃႇပႃႇၼသတိၼႆႉ ပွင်ႇဝႃႈၼႆ ႁႂ်ႈယေႃးၵီႇၶဝ်ၽိုၵ်းလတ်းၸႂ်ၸဝ်ႈၵဝ်ႇ။ ၸွင်ႇၸႂ်ႈဢမ်ႇၸႂ်ႈ။ ႁႂ်ႈၽိုၵ်းလတ်းပႅတ်ႈၸႂ် ပေႃးမေႃလတ်းလႆႈလီလီ ႁဝ်းပေႉၵွၼ်ႇမၼ်းၼႆလႄႈ ဢၼ်ၼႆႉမၼ်းတေဢွၼ်ႁဝ်းဢွၵ်ႇမူၼ်ႉပူၼ်ႉလွတ်ႈၵႂႃႇ။ ပေႃးႁဝ်းႁွတ်ႈထိုင်ၵႂႃႇၼိူဝ် လေႃးၵုတ်ႉတရႃႇၺၢၼ်ႇ ၼင်ႇႁဝ်းႁွတ်ႈၵႂႃႇထိုင်ၼိူဝ် ဢၼိၸ်ႉၸ တုၵ်ႉၶ ဢၼတ်ႉတ သၽေႃး ဝိပသ်သၼႃႇၺၢၼ်ႇၵႂႃႇၼႆ ဢၼ်ၼႆႉယဝ်ႉ တေပဵၼ်တီႈၵိူဝ်းလီႁဝ်းၸႅတ်ႈၸႅတ်ႈၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူင်လူင်မၼ်း တေလႆႈမေႃလတ်းၸႂ်ဢွၼ်တၢင်း တေလႆႈမေႃႁဵတ်းသင်ဢွၼ်တၢင်း။ ပုၵ်ႉၵူဝ်ႇၸိူဝ်းဢၼ်မေႃလတ်းၸႂ်လႆႈၼၼ်ႉၼႆ ၶဝ်ၸဝ်ႈႁွတ်ႈထိုင်တီႈၵတ်းယဵၼ်ၵႂႃႇ ႁွတ်ႈထိုင်ၼိပ်ႉပၢၼ်ႇၵႂႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၶဝ်ပေႉလႆႈ ၶဝ်ပေႉၵွၼ်ႇလႆႈၸႂ်ၶဝ်ဢႃႈ။ သူၶဝ်ဝႃႈၸိူင်ႉၼႆ ႁဝ်းဢမ်ႇပႆႇပေႉၵွၼ်ႇလႆႈၸႂ်ႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းဝႃႈ ဢဝ်လူမ်းၶဝ်ႈလူမ်းဢွၵ်ႇ ယႃႇပေပၼ်ၸႂ်ႁဝ်းပိဝ် ယႃႇပေပၼ်ၸႂ်ႁဝ်းၵႂႃႇလႄႇၼႆ ၸွင်ႇလႆႈ။ ဢဝ်လႄႈ လူမ်းၶဝ်ႈလူမ်းဢွၵ်ႇ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇ ယႃႇပေပၼ်မၼ်းဢွၵ်ႇၵႂႃႇလႄႇ။ သတိလီလီ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉ ဢွၵ်ႇၵႂႃႇထိုင်ၵိုၼ်းမၼ်းယဝ်ႉ။ ၸဝ်ႈလၢတ်ႈၼၼ်ႉ တူၵ်းလိုၼ်းၵၼ်ၼႃႇ။ ႁဝ်းဢမ်ႇပႆႇၵွၼ်ႇလႆႈၸႂ်လႆႈလီလီ ၸင်ႇဝႃႈ ႁဝ်းတေလႆႈမေႃလတ်းမၼ်းဝႃႈ တေလႆႈမေႃယင်းၼေႃႈ။ လတ်းႁႂ်ႈမၼ်းသိုဝ်ႈ လတ်းႁႂ်ႈမၼ်းၼႆႉ လတ်းႁႂ်ႈမၼ်းၵူဝ် လတ်းႁႂ်ႈမၼ်းသိုဝ်ႈ။ ပုၵ်ႉၵူဝ်ႇဢၼ်မေႃလတ်းၸႂ်ၼၼ်ႉၼႆႉ မၼ်းမီးဢႃႈ။ တီႈမိူင်းပႃႇရႃႇၼသီၼႆႉ မီးၸၢတ်ႈၼိုင်ႈ ၼေႃႇၶမ်းၽြႃးပဵၼ်ၸဝ်ႈ ပဵၼ်ၸဝ်ႈၶမ်းၼင်ႈမိူင်းပႃႇရႃႇၼသီဝႆႉ ၸိုဝ်ႈ ၸိုဝ်ႈဝႃႈ ၶုၼ်ႁေႃၶမ်းပြမ်ႇမတတ်ႉ ၼင်ႈဢုပ်ႉပိူင်ႇၶွင်ၼႂ်းမိူင်းပႃႇရႃႇၼသီဝႆႉ။ ဢၼ်မၼ်းၸဝ်ႈသမ်ႉ ဢိင်ပိုင်ႈၵိူဝ်းလီ ပၢင်းဢဝ်မႃးလူႇမႃးတၢၼ်းတီႈႁေႃၼႆႉ သမ်ႉပဵၼ်ပၸ်ႉၸေၵပုတ်ႉထႃႇႁႃႈၸဝ်ႈ။ ပၸ်ႉၸေၵပုတ်ႉထႃႇလၢႆၸဝ်ႈ။ ႁႃႈၸဝ်ႈ။ ပၸ်ႉၸေၵပုတ်ႉထႃႇမၼ်းၼႆႉ မၼ်းပဵၼ်ၽြႃးဢွၼ်ႇၼေႃႈ။ ၽြႃးဢွၼ်ႇၸိူင်ႉႁိုဝ်ၼႆ မၼ်း ၶဝ်ၸဝ်ႈၼႆႉ လႆႈထႅမ်သၢင်ႈပႃႇရမီႇ သွင်ဢသင်ႇၶျေႇပၢႆသႅၼ်ၵမ်ႇၽႃႇႁေ ၸင်ႇလႆႈပဵၼ်ၽြႃး။ ၵူၺ်းၵႃႈ ၶဝ်ၸဝ်ႈပဵၼ်ၽြႃးမႃး ႁူႉသဵတ်ႈၸႃႇတြႃးၼႆၵေႃႈ ၶဝ်ၸဝ်ႈၼႆႉ ဢမ်ႇၶိုၼ်းမေႃႁေႃးၼႄပိူၼ်ႈ ႁႂ်ႈပိူၼ်ႈပွင်ႇသၽေႃးတြႃး ပရမတ်ႉ ယုၵ်ႉၼၢမ်ႇၸိူဝ်းၼႆႉ ႁႂ်ႈပိူၼ်ႈမေႃတႅၵ်ႇလႅင်းဝႃႈၼႆ ၶဝ်ၸဝ်ႈဢမ်ႇမီးၵႂၢမ်းပရိယႄႇ တီႈမေႃႁေႃး ႁႂ်ႈပိူၼ်ႈပွင်ႇၸႂ် တူဝ်ၶဝ်လႄႈ ၵုမ်ႇထူၼ်ႈႁင်းၵူၺ်းဢႃႈ။ ၵူၺ်းၵႃႈ ႁႂ်ႈၵႂႃႇလႅင်းတြႃး သပ်းလႅင်းၼႄမၼ်းပိူၼ်ႈ မိူၼ်ၸိူင်ႉၼင်ႇ သမ်ႇမႃႇသမ်ႇပုတ်ႉထၽြႃးလူင်ၼႆႉ ၶဝ်ၸဝ်ႈဢမ်ႇပဵၼ်လႆႈ။ ၵူၺ်းၵႃႈ ၶဝ်ၸဝ်ႈပဵၼ်ရႁၼ်းတႃႇၼၼ်ႉ ဢမ်ႇမီးသြႃႇ မီးယင်းဢေႃႈ။ ၶဝ်ႁူႉဢဝ်ႁင်းၵူၺ်းၶဝ်ၸဝ်ႈ။ ၵွပ်ႈပိူဝ်ႈသင် ၶဝ်ၸဝ်ႈႁူႉဢဝ်ႁင်းၵူၺ်းၼႆ ၵွပ်ႈပိူဝ်ႈၶဝ်ၵေႃႈမီးပႃႇရမီႇ ထႅမ်သၢင်ႈပႃႇရမီႇမႃး သွင်သၢင်ႇၶျေႇပၢႆသႅၼ်ၵမ်ႇၽႃႇ။ ထႅမ်ပႃႇရမီႇမႃးၵႃႈႁိုဝ်ဢေႃႈ။ ဢၼ်ၸဝ်ႈၶမ်းလူင်ပြမ်ႇမတတ်ႉ ဢိင်ပိုင်ႈၵိူဝ်းလီၼႆႉ မီးပၸ်ႉၸေၵပုတ်ႉထႃႇႁႃႈၸဝ်ႈ ပၢင်းမႃးတီႈႁေႃ မႃးသုမ်းသွမ်းၵူႈၼႂ်ၵူႈၼႂ်။ တင်းၼေႃႇၶမ်းၽြႃးပဵၼ်ၸဝ်ႈ ၸဝ်ႈၶမ်းပႃႇရႃႇၼသီႇၼႆႉ ၼႆႉ မိူဝ်းၵိုဝ်းၵၼ်ၼႆႉ ၸမ်ၸႂ်ၵၼ်ပဵၼ်သြႃႇတၵႃႇငဝ်းလၢင်း ဢွၵ်ႇဢဵၼ်ၵၼ်ၼႃႇ။ ၸိူင်ႉၼင်ႇဝၼ်းၼိုင်ႈ ၶဝ်ၵေႃႈ ဢုပ်ႇၶိူဝ်းတြႃးၵၼ် တင်းၸဝ်ႈၶမ်းၼႆႉ ဢုပ်ႇၵၼ်ၵူႈဝၼ်း ၵူႈဝၼ်း ၵူႈဝၼ်း။ ၸိူင်ႉၼင်ႇဝၼ်းၼိုင်ႈၼေႃႈ ၶမ်းၽြႃးပဵၼ်ၸဝ်ႈ ၸဝ်ႈၶမ်းၸုထၢမ် ၸဝ်ႈၶဝ်ၶႃႈ ယွၼ်ႉပိူဝ်ႈသင် ၸဝ်ႈၶဝ် သမ်ႉမႃးၵျၢင်ႉၵမ်ၵၢၼ်တၢင်းလီ မႃးႁဵတ်းယသေႉယႁၢၼ်းၼႆႉ ယွၼ်ႉပိူဝ်ႈသင်ၶႃႈ ထၢမ်ၸိူင်ႉၼႆ။ ၶဝ်သြႃႇတၵႃႇၸမ်ၸႂ်ၵၼ်ၼၼ်ႉၼႃႇၼေႃႈ၊ ယွၼ်ႉပိူဝ်ႈသင် ၸဝ်ႈၶဝ်ႁူႉဢၼ်တြႃးၵႂႃႇ ထၢမ်ၸိူင်ႉၼႆၶႃႈ။ ၸဝ်ႈပၸ်ႉၸေၵပုတ်ႉထႃႇ ပႃးမၢႆၼိုင်ႈၼၼ်ႉဝႃႈ ၸဝ်ႈၶမ်းဢိူၺ်း၊ မိူဝ်ႈၵူႈပွၵ်ႈၼႆႉ မိူဝ်ႈႁဝ်းပဵၼ်ၵူၼ်းႁိူၼ်းၼၼ်ႉ ႁဝ်းၸဝ်ႈပဵၼ်ၸဝ်ႈၼႃးဝႃႈ။ ပဵၼ်ယၢင်ႇၼေႃႈ၊ ပဵၼ်ၸဝ်ႈၼႃးၵေႃႈ ႁဵတ်းၼႃးၼႆႉ သမ်ႉႁိူဝ်ႉၼႃႇ လႅတ်ႇၵေႃႈသမ်ႉမႆႈ။ ႁဝ်းၸဝ်ႈသမ်ႉမီးတႆးၵေႃႉၵေႃႉၼိုင်ႈ မိူဝ်ႈၽွင်းၵႂႃႇတီႈၼႃးၼၼ်ႉၼႆႉၵေႃႈ မိူဝ်ႈၶၢဝ်းတၢင်းၵေႃႈၵႆယၢဝ်း လႅတ်ႇၵေႃႈသမ်ႉမႆႈၼႆလႄႈ ႁႃးပႃးၵႂႃႇ တဝ်ႈၼမ်ႉၽႂ်တဝ်ႈၼမ်ႉမၼ်းဝႃႈ။ တဝ်ႈၼမ်ႉႁႃးၼႆႉၵေႃႈ ႁႃးႁဵတ်းၼႃးၼႆႉ ႁႃးၶႅၼ်ဝႆႉတီႈတေႃမႆႉ ႁိမ်းၵၼ်ၼေႃႈ။ ၶိုၼ်းဢဝ်ႁဵတ်းၼႃး ပေႃးႁိူဝ်ႉမႃးႁိူဝ်ႉမႃးၼႆ မႃးၵိၼ်ၼမ်ႉႁေ ယႃႇႁိူဝ်ႉယႃႇသိူဝ်ႇ ၶိုၼ်းၵႂႃႇႁဵတ်း။ ၶွင်မိူင်း တိူင်းၵႃႇသီႇ မၼ်းပဵၼ်တိူင်းမိူင်းဢိၼ်ႇတိယႃႇ မၼ်းၵေႃႈမႆႈၼႃႇ ၼၼ်ႉၼႃႇ ပေႃးမႆႈၵေႃႈမႆႈပူၼ်ႉ ပေႃးၵတ်းၵေႃႈၵတ်းပူၼ်ႉၼႆ ႁၼ်ႁဵတ်းၼႃး ပေႃးဢမ်ႇႁဵတ်း ၶိုတ်းၶိင်ၶိုတ်းယၢမ်းၵေႃႈ ၸွင်ႇသမ်ႉတေလႆႈ လႆႈႁဵတ်းၼႆ လႆႈႁဵတ်းမႃး ႁိူဝ်ႉမႃးၵႂႃႇၵိၼ်ၼမ်ႉႁင်းၽၢင်မၼ်း။ တႄႉမၼ်းပဵၼ်ပိတ်ႉသၵပုတ်ႉထႃႇ ၼေႃႇၶမ်းပိတ်ႉသၵပုတ်ႉထႃႇၼႆႉ မၼ်းၼႃႇၵႂႃႇၵိၼ်ၼမ်ႉမၼ်းၼႆႉ ၶွင်ၵမ်းၵမ်းမႃးၵိၼ်ၼႆႉ ၼမ်ႉၸမ်တေမူတ်းဢေႃႈ။ ၼမ်ႉၸမ်တေမူတ်းဢေႃႈ ၵႂႃႇယွင်ႈတူၺ်းမူၵ်ႇၼမ်ႉၵေႃႈ ႁမ်ႉမဝ်ထူင်ယုင်ႇလႄႈ ၼမ်ႉၵေႃႈတေမူတ်းဢေႃႈလႄႈၼႆ။ ပေႃးၵႂႃႇၵိၼ်ထႅင်ႈတီႈၼမ်ႉၵေႃႈတေမူတ်း ပေႃးၵႂႃႇမိူဝ်းၸွမ်းတၢင်း ပေႃးၶေႃးႁႅင်ႈမႃး ဢမ်ႇမီးသင်ၵိၼ်ဢေႃႈၼႆ။ တႆးၵေႃႉၼၼ်ႉၸွမ်းမႃး မၼ်းၸဝ်ႈႁဵတ်းသင်ၼႆ ၵႂႃႇလၵ်ႉဢဝ်မူၵ်ႇၼမ်ႉတႆးၵေႃႉၼႆႉ မႃးတူၼ်ၵိၼ်။ ပွင်ႇဝႃႈ မၼ်းႁဵတ်းၽူႈလၵ်ႉဢဝ် ဢမ်ႇၸႂ်ႈ ဢမ်ႇၸႂ်ႈ။ ၵႂႃႇလၵ်ႉဢဝ်မူၵ်ႇၼမ်ႉၼႆႉ မႃးတူၼ်ၵိၼ် တႆးၵေႃႉမၼ်းတႄႉၵေႃႈ ဢမ်ႇႁူႉ။ လွင်ႈဝႃႈ မၼ်းလၵ်ႉၵိၼ်ၼမ်ႉတႆးၵေႃႉမၼ်းၼႆႉ တႆးၵေႃႉမၼ်းၸွင်ႇႁူႉ ဢမ်ႇႁူႉ။ မႃးႁဵတ်းၼႃႈယဝ်ႉၵႂႃႇၵေႃႈ ထႅင်ႈၼႆႉ ပွၵ်ႈမိူဝ်းၵႂႃႇၸွမ်းတၢင်း ၵႂႃႇၽႅဝ်တီႈတႃႈၼမ်ႉ ဢၼ်ၶၢၼ်ၸူးၵႂႃႇဢၢပ်ႇၼမ်ႉ။ ပေႃးဢၢပ်ႇၼမ်ႉဢေႃႈၼႆ ၵေႃႉဢၼ်လႆႈလၵ်ႉၵိၼ်ၼမ်ႉၼႆႉ ၼႂ်းၸႂ်မၼ်းၵျေႃႇ ဢေႃႈ ၵဝ်ၼႆႉယင်းၼေႃႈ ၵဝ်သမ်ႉၵႂႃႇလၵ်ႉၵိၼ်ၼမ်ႉမၼ်းၼႆႉ ၼမ်ႉၵေႃႈ ၵေႃႈမီးယူႇႁႅင်း ၵဝ်ၼႆႉၵေႃႈ ဢွၵ်ႇၸႂ်ၽူႈလၵ်ႉၼႆႉ ၵႂႃႇလၵ်ႉၵိၼ်ၼမ်ႉတႆးၵေႃႉၵဝ်ၼႆႉ ၼႆႉပဵၼ်ၵူၼ်းႁၢင်ႈၼႆႉ ၵူၼ်းမေႃလတ်းၸႂ်။ ၵူၼ်းမေႃယၢင်ႇၵေႃႈ လတ်းႁႂ်ႈမၼ်းၵူၼ်ႈဢႃႈ လတ်းႁႂ်ႈမၼ်းသိုဝ်ႈဢႃႈ။ ႁဝ်းမႃးတူၺ်းၵူၼ်းၵမ်ႈၼမ်ၼမ်ၼႆႉ ၶဝ်ဢမ်ႇလတ်းၸႂ်ၶဝ် ႁႂ်ႈမၼ်းသိုဝ်ႈဝႆႉ ဢဝ်ၸႂ်ႈ မၼ်းၵူၼ်ႈ ၶဝ်ပွႆႇမၼ်းၵူၼ်ႈဝႆႉၼၼ်ႉၼေႃႈ။ ပေႃးပဵၼ်တၢင်ႇၵေႃႉလႄႈ တေဝႃႈ ဢေႈ ၶဝ်ၼင်ႇၵိၼ်ၼမ်ႉၼၼ်ႉၼႆႉ ၸင်ႇၵႂႃႇပဵၼ်တၢင်းၽိတ်းသင်ဢႃႈ။ ၼမ်ႉၼႆႉၵေႃႈ တုမ်ႉမႃးလၢႆလၢႆၵေႃႈ ဢမ်ႇသိုဝ်ႉၶၢႆတေႃႇၵၼ်လူး။ ဢဝ်ၵိၼ်ၵေႃႈ ၸၢင်ႈပဵၼ်ႁၢင်ႈဢႃႈ ဢမ်ႇပဵၼ်တၢင်းၽိတ်းသင်သေၼႆ ၵူၼ်းလတ်းၸႂ်ၼၼ်ႉ ပွႆႇႁႂ်ႈၵူတ်ႉဝႆႉတီႈၼႆႈၵေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၼေႃႈၶႃႈ ပိတ်ႉသၵပုတ်ႉထၸဝ်ႈၼႆႉတႄႉၵေႃႈ မၼ်းၸင်ႇဝႃႈ ဢေႃႈ ၵဝ်ၼႆႉႁဵတ်းသင်ၵႂႃႇလၵ်ႉၵိၼ်ၼမ်ႉမၼ်းၼေႃႈ၊ လၵ်ႉဢၼ်ဝႃႈၼၼ်ႉ လၵ်ႉဢိတ်းၵေႃႈပဵၼ်လၵ်ႉဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ လၵ်ႉဢွတ်းၵေႃႈပဵၼ်လၵ်ႉဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ လၵ်ႉဢဵတ်းၵေႃႈပဵၼ်ဢဵတ်းၼေႃႈ ပဵၼ်လၵ်ႉဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ဢေႃႈ တၢင်းလၵ်ႉ တၢင်းလၵ်ႉဢၼ်ၼၼ်ႉ ပေႃးတႄႇတီႈဢၼ်လဵၵ်ႉလဵၵ်ႉၼွႆႉၼွႆႉမႃးၼႆႉ တၢင်ႇပွၵ်ႈမႃး သမ်ႉတေၸၢင်ႈၶႂ်ႈလၵ်ႉယႂ်ႇလၵ်ႉလူင်မႃး၊ လၵ်ႉယႂ်ႇလၵ်ႉလူင်ၵေႃႈဢမ်ႇၵႃး တေလၵ်ႉလိူဝ်တွၼ်းမႃး သင်သမ်ႉမႃး တေပဵၼ်ၸူၼ်မႃး သင်မႃးပဵၼ်ၸူၼ်မႃး ႁၢႆႉတိူဝ်းလိူဝ်မႃး ၸၢင်ႈဢဝ်တၢႆပိူၼ်ႈမႃး။ ဢၵုသူဝ်ႇၼႆႉ တေဢဝ်တၢင်းလၵ်ႉဢိတ်းဢွၼ်ႇဢွတ်းၼိုင်ႈၼႆႉ ၸၢင်ႈပဵၼ်ၵႂႃႇၶိူဝ်းၶိူဝ်းယႂ်ႇယႂ်ႇ။ ပေႃးပဵၼ်ၼႆလႄႈ ၵွပ်ႈပိူဝ်ႈတၢင်းလၵ်ႉဢၼ်ၼႆႉ ၽဝၵဝ်ၼႆႉ တေၸၢင်ႈၵႂႃႇဢပႄႇငရၢႆးလႆႈယဝ်ႉ။ မၼ်းလတ်းၸႂ်မၼ်း ၼႅင်ၸႂ်မၼ်း လႆႈလတ်းၸႂ်မၼ်း။ ဢေႃႈ လၵ်ႉပိူၼ်ႈဝႃႈၼႆ ဢမ်ႇလီတႄႉဢၼ်ၼႆႉ ၼႆ တႆးၵေႃႉလႆႈဢၢပ်ႇၼမ်ႉဢေႃႈ။ မၼ်းၵေႃႈဢၢပ်ႇၼမ်ႉယဝ်ႉၼႆၵေႃႈ မႃးၼင်ႈပႂ်ႉထႃႈတႆးၵေႃႉမၼ်း။ တႆးၵေႃႉဢၢပ်ႇၼမ်ႉသမ်ႉ ႁိုဝ်လိၼ်မၼ်းၵေႃႈ ၼင်ႈႁႂ်ႈဝူၼ်ႉၼႆ။ ဢေႃႈ ၵဝ်ၵေႃႈလၵ်ႉပိူၼ်ႈၼႆႉ ဢမ်ႇလီၼႆ။ မိူဝ်းၼႃႈထႃႈပၢႆမႃး လၵ်ႉဢိတ်းဢွၼ်ႇဢွၼ်ႇၵေႃႈ ၵဝ်တေဢမ်ႇႁဵတ်းယဝ်ႉၼႆ မၼ်းလတ်းၸႂ်မၼ်းၼေႃႈ။ တွင်းလတ်းလတ်း ပေႃးပဵၼ်ၵူၼ်း ပေႃးၵူဝ်ယူႇယူႇၼႆ ၶဝ်ၼင်ႇလၵ်ႉၵိၼ်ၼမ်ႉဢိတ်းဢွၼ်ႇၵူၺ်း မၼ်းၶႃႈလႃႈသေ မၼ်းတေဝႃႈၸိူင်ႉၼႆ မေႃသင်ၼႆ တူဝ်ၸဝ်ႈၵဝ်ႇၵႃႈ မေႃသွၼ်မဝ်ပႅတ်ႈတူဝ်ၸဝ်ႈၵဝ်ႇ။ ဢၼ်ၼႆႉ မၼ်းၸဝ်ႈဢမ်ႇသွၼ်ၸိူင်ႉၼၼ်။ လၵ်ႉဢၼ်ၼၼ်ႉၼႆႉ ပဵၼ်တၢင်းၽိတ်းယႂ်ႇလူင်ယဝ်ႉ။ မိူဝ်းၼႃႈမႃး ၵဝ်တေဢမ်ႇႁဵတ်းယဝ်ႉ လွင်ႈၵၢၼ်လူင် မၼ်းဢမ်ႇသိုဝ်ႈသႂ်ၼႆၼႆႉ ဝူၼ်ႉၼႆႉ မႄးလတ်းၸႂ်မၼ်းၸဝ်ႈ။ ပေႃးမၼ်းလတ်းၸႂ်မၼ်းၸဝ်ႈလႆႈယဝ်ႉၼႆၵေႃႈ ၶုၵ်းၶူၼ်ႉဝူၼ်ႉလႆႈတီႈတူဝ်မၼ်း ပႃႇရမီႇမၼ်းၸဝ်ႈၵေႃႈ မီးမႃးတဵမ်တူဝ်တဵမ်တၼ်းဝႆႉလႄႈ ႁၼ်ထိုင်ၶၼ်ႇထႃႇမၼ်းပဵၼ်ပဵၼ်လူႉလူႉ သင်ႇၶႃႇရ ဢမ်ႇမၼ်ႈၵိုမ်းၼႆ ၼႂ်းလေႃးၵၼႆႉၼေႃႈ။ ပေႃးၵႂႃႇလၵ်ႉပိူၼ်ႈၼႆၵေႃႈ တေလႆႈတူၵ်းငရၢႆးႁေ တေလႆႈၽၢၼ်ၵူႈၸၢတ်ႈႁေ ႁဝ်းၵႂႃႇလၵ်ႉၶူဝ်းပိူၼ်ႈဢၼ်ၼၼ်ႉ ၸိုဝ်ႈဝႃႈ တႃႇႁဝ်းတေမီးၼႆႉ ဢမ်ႇၸႂ်ႈ။ ႁဝ်းၵႂႃႇလၵ်ႉဢၼ်ၼၼ်ႉ ႁဵတ်းႁႂ်ႈႁဝ်းလႆႈၽၢၼ်ၵူႈၸၢတ်ႈ ၼႆ ၽြႃးပဵၼ်ၸဝ်ႈႁေႃးမႃး ၶဝ်ႁေႃးမႃး မၼ်းလၵ်ႉႁဵတ်းလႆႈၵႂႃႇၼၼ်ႉ မၼ်းႁဵတ်းလႆႈဢိတ်းၵူၺ်း မၼ်းတေၽၢၼ်ၸၢတ်ႈၼႃႈပၢၼ်လိုၼ်းၼႃႇ ၶၢၼ်ၸႂ် ၵႂႃႇလၵ်ႉလႆႈမႃးၼႆၵေႃႈ ၶူဝ်းမၼ်းၼၼ်ႉ ၶၢမ်ႇထိုင် ၵွပ်ႈပိူဝ်ႈလၵ်ႉၵိၼ်လၵ်ႉယႅမ်ႉလႄႈ လႆႈထူပ်းၽေးၵူႈမဵဝ်းမဵဝ်း လွင်ႈၸႂ်ႁူၵ်းၸႂ်ႁၢႆႉၼႆႉ ပဵၼ်မႃးၸွမ်းၽၢႆႇလင် ၶပ်ႉၶပ်ႉၶိူဝ်းၶိူဝ်း မီးမိူဝ်ႈသိူဝ်းသႃႇၸႂ်လႆႈသေပွၵ်ႈ။ ၼႆႉပဵၼ်တၢင်းၽိတ်း လွင်ႈလႆႈလၵ်ႉ တၢင်းၽိတ်းဢႃႈၼေႃႈ။ မၼ်းၸဝ်ႈၵေႃႈ ဝူၼ်ႉလၵ်ႉၼႆႉ ဢမ်ႇလီ မိူဝ်းၼႃႈမႃး တေဢမ်ႇႁဵတ်းယဝ်ႉ သင်ႇၶႃႇရၼႆႉ တေယၢဝ်းလီလီ ၸႂ်ၶႂ်ႈလၵ်ႉၼႆႉ ၵေႃႈဢမ်ႇဢၢၼ်းပၼ်မၼ်းမီးၼႆ တႅပ်းတႅပ်းၸႂ်ၶႂ်ႈလၵ်ႉမၼ်းၸဝ်ႈၼၼ်ႉ။ ဢဝ်လၵ်းပႅတ်ႈၸႂ် ဢၼ်ၶႂ်ႈလၵ်ႉၼၼ်ႉၼႆ ၸႂ်ၶႂ်ႈလၵ်ႉၼႆ မီးယဝ်ႉၵေႃႈမႄႈ ၸွင်ႇမီးယဝ်ႉဢႃႈ။ ပေႃးဢမ်ႇလၵ်ႉၼႆၼႆၵေႃႈ ၸႂ်ၵေႃႈ ၵတ်းၸႂ်ယဵၼ်ၸႂ်ယဝ်ႉၼႆ မၼ်းၸဝ်ႈၵေႃႈ ယၵ်ႉတြႃး ယၵ်ႉၸႂ်မၼ်း မႄးလၵ်းၸႂ်မၼ်း ဢမ်ႇဢၢၼ်းလၵ်ႉဢဝ် သင်ႇၶႃႇရၼႆႉ ဢမ်ႇပၼ်ယဝ်ႉၼႆ တႅပ်းပႅတ်ႈၽွင်းမိူဝ်ႈၼၼ်ႉၼႆ ဝိပသ်သၼႃႇၺၢၼ်ႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၶဝ်ႈမႃးႁေ မၼ်းၸဝ်ႈပဵၼ် ပသေႇၵပုတ်ႉထၵႂႃႇ။ ပဵၼ်သင်ၵႂႃႇ။ လႆႈတြႃးတူဝ်ပဵၼ် ပသေႇၵပုတ်ႉထ သီႇမၵ်ႉသီႇၽူဝ်ႇ လႆႈၵႂႃႇႁင်းၵူၺ်းမၼ်းၼႃႇ ဢမ်ႇမီးသြႃႇ။ ၸွင်ႇမီး။ ပသေႇၵပုတ်ႉထႁေ ၽြႃးပဵၼ်ၸဝ်ႈလႄႈ ပုၵ်ႉၵူဝ်ႇသွင်ၵေႃႉၼႆႉ ၼႂ်းလေႃးၵၼႆႉ ဢမ်ႇတၵ်းလူဝ်ႇမီးသြႃႇလႄႈ ႁူႉႁၼ်တြႃးႁင်းၵူၺ်းဝႃႈ။ လိူဝ်သေၸိူဝ်းၼၼ်ႉတႄႉ ပေႃးဢမ်ႇမီးသြႃႇၼႆ ဢမ်ႇႁၼ်တြႃးလႆႈႁင်းၵူၺ်း။ ၸွင်ႇလႆႈႁၼ်လႆႈ။ ဢမ်ႇႁၼ်လႆႈ။ ၼႆႉပဵၼ် ပသေႇၵပုတ်ႉထႁေ ၼင်ႈဢႅမ်ႇၶႅမ်ႉယူႇဝႆႉ။ ထိုင်ၼင်ႇဝႃႈ တႆးၵေႃႉမၼ်းဢၢပ်ႇၼမ်ႉမႃးယဝ်ႉၼႆ မႃးႁွင်ႉၸူဝ်းမၼ်းဝႃႈ ဢၢႆႈၵေႃႉ ႁဝ်းမိူဝ်းယဝ်ႉၼႃႇ။ ၵၢင်ဝၼ်းပေႃးၸမ်တူၵ်းၵေႃႈ ႁဝ်းမိူဝ်း မႂ်းၵုမ်ႇၼင်ႈၼႆႁႅင်းလႃႇ။ မၼ်းၸင်ႇဝႃႈ ၵဝ်ဢမ်ႇမိူဝ်းယဝ်ႉ။ ႁဵတ်းသင်ဢမ်ႇမိူဝ်းလႃႇ။ ၵဝ်ဢမ်ႇၸႂ်ႈၵူၼ်းႁိူၼ်းယဝ်ႉ၊ တေႃႈလဵဝ်ၼႆႉ ၵဝ်ပဵၼ်ပသေႇၵပုတ်ႉထယဝ်ႉ။ ႁႃး ပေႃးပဵၼ်ပသေႇၵပုတ်ႉထမႃးၼၼ်ႉတႄႉ ပိူၼ်ႈႁႂ်ႈၼုင်ႈၶူဝ်းသႅင်ၶႅင်ၸိူင်ႉၼႆယဝ်ႉလႃႇ။ ၶူၼ်ႁူဝ်ၵေႃႈ ပိူၼ်ႈဢမ်ႇမီးယဝ်ႉ၊ ပိူၼ်ႈပဵၼ်ႁူဝ်လွမ်ပဵၼ်ၼုင်ႈ မႆႈၽႃႈလိူင်သင်ႇၵၢၼ်း ပဵၼ်ၸိူင်ႉၼၼ်ၼႆ ပိူၼ်ႈၸင်ႇပဵၼ်ရႁၢၼ်းပသေႇၵပုတ်ႉထမႂ်းဝႃႈ။ ႁဵတ်းသင်မႂ်းသမ်ႉဝႃႈၸိူင်ႉၼႆလႃႇ။ ၵေႃႈပဵၼ်ပသေႇၵပုတ်ႉထယဝ်ႉၼႆ မၼ်းၸဝ်ႈၸင်ႇမႃးလုပ်ႈတူၺ်းႁူဝ်ၸိူင်ႉၼႆ။ ပေႃးလုပ်ႈတူၺ်းတူဝ် လုပ်ႈတူၺ်းႁူဝ်ၸိူင်ႉၼႆၵေႃႈ ၽုင်းတၶူဝ်းမၼ်းၸဝ်ႈပဵၼ်မႃးႁေ ၵိုင်ႇၵၢင်ႇပဵၼ်ႁူဝ်လွမ်ပဵၼ်ရႁၢၼ်း ၼုင်ႈမႆႈၽႃႈလိူင်သင်ႇၵၢၼ်းၼႆၵေႃႈ မိၼ်ၶိုၼ်ႈၵၢင်ၵႃႈႁၢဝ်ႁေ ၵႂႃႇယူႇသဝ်းတီႈလွႆၵၼ်ႇမႃႇတၼႃႇၼႆႉ တီႈၸဝ်ႈပသေႇၵပုတ်ႉထၶဝ်ယူႇသဝ်းၼၼ်ႉၼႆႉ။ ၼႆႉ ပုၵ်ႉၵူဝ်ႇၵေႃႉမၢႆၼိုင်ႈ မၼ်းၸဝ်ႈလတ်းၸႂ်မၼ်းၼႆႉ ၽူႈႁၼ်သဵၼ်ႈတၢင်းမၢၼ်ႇမႅၼ်ႈၵႂႃႇ။ ၼႆႉပဵၼ်ၵေႃႉမၢႆၼႃႇ။ ၵေႃႈမႄႈၸဝ်ႈပၢၼ်ၼၼ်ႉၼႃႇ ၵေႃႈ ႁဝ်းၸဝ်ႈလႄႈ ၵႂႃႇလၵ်ႉၵိၼ်ၼမ်ႉပိူၼ်ႈႁေလႄႈ ဝူၼ်ႉလတ်းၶိုၼ်းၸႂ်ၸဝ်ႈၵဝ်ႇႁေ ၸင်ႇလႆႈဝူၼ်ႉတြႃး ထုၵ်ႇပဵၼ်ပိတ်ႉၸေၵပုတ်ႉထမႃးယဝ်ႉ ၼႃႇ ၵႂႃႇၸိူင်ႉၼႆ။ ၸဝ်ႈၶမ်းၵေႃႈ သႃႇထုၶႃႈ ၸဝ်ႈၼႆႉ ပေႉၵွၼ်းၸႂ်ၸဝ်ႈၼႆႉ လတ်းၸႂ်ၸဝ်ႈၼႆႉ လီၼႃႇတႄႉၶႃႈယဝ်ႉ ႁူမ်ၸူမ်းသႃႇထုတႄႉၶႃႈ။ ပေႃးပဵၼ်တၢင်ႇၵေႃႉတၢင်ႇၵူၼ်းတႄႉ ၶဝ်လႆႈဝႃႈ ၶွင်ၼင်ႇလၵ်ႉၵိၼ်ၼမ်ႉမၼ်း ဢိတ်းၵူၺ်း မၼ်းၶႃႈသင် ပဵၼ်သင်ၼႆ တေဝႆႉမေႃမေႃမၢင်မၢင် ၸဝ်ႈၼႆႉ ဝႆႉမေႃမၢင်ဢေႃႈ မေႃလတ်းၸႂ်ၸဝ်ႈၵဝ်ႇၼႆ လီႁူမ်ၸူမ်းသႃႇထုၶႃႈယဝ်ႉ။ ပေႃးၼႆ ၸဝ်ႈမၢႆသွင်ၼႆႉ ၸဝ်ႈသမ်ႉမီးတိုဝ်ႉႁူၼ်ၶႃႈလႃႇ။ ၸဝ်ႈပႃးၼၼ်ႉၵေႃႈ မၼ်းၸဝ်ႈၵေႃႈ ဢမ်ႇလႅၼ် လၢတ်ႈသိုဝ်ႈသိုဝ်ႈ။ ၶဝ်ၸဝ်ႈပဵၼ်ၵူၼ်းမီးသိၼ်ၼႆႉ ၸွင်ႇၶဝ်တေလႅၼ်ၼႃႇ။ တၵႃႇၸဝ်ႈႁေႃၶမ်းဢိူၺ်း ႁဝ်းၼႆႉ မိူဝ်ႈပႆႇပဵၼ်ပသေႇၵပုတ်ႉထၼၼ်ႉ ႁဝ်းပဵၼ်ၵူၼ်းၶၢႆၶူဝ်းၼႂ်းၵၢတ်ႇ။ ပဵၼ်ၼင်ႇႁိုဝ်။ ပဵၼ်ၵူၼ်းၶၢႆၶူဝ်းၼႂ်းၵၢတ်ႇယဝ်ႉ တၵႃႇဝႃႈ။ တႄႇဝၼ်းၼိုင်ႈ ႁဝ်းၼင်ႈၼႂ်းၵၢတ်ႇႁေ ပႂ်ႉၶၢႆၶူဝ်းၼၼ်ႉၼႆ သမ်ႉမီးၸူႉၵၼ်သွင်ၵေႃႉ မၢဝ်ႇသၢဝ်သွင်ၵေႃႉ သမ်ႉမႃးသိုဝ်ႉၶူဝ်းၼႂ်းသႅင်ႇႁဝ်းဝႃႈ။ မၢဝ်ႇသၢဝ်သွင်ၵေႃႉ မႃးသိုဝ်ႉၶူဝ်းၼႂ်းသႅင်ႇ ၶႃႈပဵၼ်ၵေႃႉႁၵ်ႉၵၼ်ၼႆ မႃးသိုဝ်ႉၶူဝ်း တႃႇၶဝ်တေၵူပ်ႉၵူႈပဵၼ်ႁိူၼ်းၵၼ်ၼၼ်ႉၵႃႈ မႃးသိုဝ်ႉၶူဝ်း ဢေႃႈ ၶဝ်သမ်ႉၶၢႆပၼ်ၶဝ်။ လႄႈၵေႃႈ ဢီးသၢဝ်ဢွၼ်ႇၵေႃႉၼႆႉ သမ်ႉႁၢင်ႈလီ ဝႃႈႁၢင်ႈလီ ႁၢင်ႈငၢမ်း ဝႃႈႁၢင်ႈငၢမ်း ႁၢင်ႈလဝ်း ဝႃႈႁၢင်ႈလဝ်း မၼ်းၵေႃႈ ၸႂ်ၸပ်းပႅတ်ႈဢႃႈ ၵူၼ်းၶၢႆၶူဝ်းၼႆႉ ၸႂ်ၸပ်း ဢီးဢၼ်ႁၢင်ႈလီၼႆႉလႄႈ လၵ်ႉဢဝ်ၼႂ်းၸႂ် လၵ်ႉၵူတ်ႉဢေႇၼၼ်ႉဝႃႈလႄႈ လၵ်ႉဢဝ်ၸႂ်ၽိတ်းမႅၼ်ႈဝႃႈ။ ၸႂ်ႁဝ်းၼၼ်ႉ မၼ်းမိူၼ်ၼၼ်ၼေႃႈ ၼေႃႈ။ ၸဝ်ႈပိူၼ်ႈၼႆႉ ပိူၼ်ႈႁူႉတူဝ်ႁဝ်း ပေႃးၵႂႃႇလၵ်ႉၵူတ်ႉလၵ်ႉၽိတ်းၼႂ်းၸႂ်ၼႆႉ ပဵၼ်ၸိူင်ႉၼၼ်ၼႆႉ ပိူၼ်ႈမႃးသိုဝ်ႉၶူဝ်းမႃးၼႆႉ ပိူၼ်ႈပေႃးဢွၵ်ႇၵႂႃႇ ၼႂ်းၸႂ်ၼႆႉ ဝူၼ်ႉၼႃႇ ဢေႃႈ ဢီးဢွၼ်ႇၵေႃႉၼႆႉ ႁၢင်ႈလီတႄႉၼေႃႈ၊ ၼင်ႇႁိုဝ်မၼ်းတေဢမ်ႇလႆႈဢၢႆၼႆႉ၊ ၼင်ႇႁိုဝ်ၵေႃႈတေလႆႈ ၵေႃႈတေထိုဝ်ၵျၢင်ႉ ၵေႃႈတေထိုဝ်ၵူတ်ႉ ၵေႃႈတေထိုဝ်ၵဝ်း ၼေႃႈ၊ ၼင်ႇႁိုဝ်ၵေႃႈတေထိုဝ်ပၢႆး ဢဝ်ႁႂ်ႈမၼ်းပေႃးလႆႈၼႆ ၵေႃႈဝူၼ်ႉၸိူင်ႉၼႆၼၼ်ႉ ပိူၼ်ႈဝႃႈပဵၼ်ၽူဝ်မၢႆမေးမၢႆၵၼ်ၼေႃႈ။ မၼ်းၵေႃႈလၵ်ႉၵူတ်ႉဢဝ်မေးပိူၼ်ႈၼႆႉၼႆ ၼႂ်းၸႂ်မၼ်းဝူၼ်ႉ မၼ်းၼင်ႈသဵင်မၼ်းၼႆႉ ဝူၼ်ႉဢဝ်ဝူၼ်ႉၶိုၼ်း ယူႇၵမ်းၼိုင်ႈ မၼ်းသတိယုတ်းၼႅတ်ႈတူဝ်မၼ်း ဢေႃႈ မီးမၢႆပိူၼ်ႈတင်းၵေႃႉ မႂ်းၶႂ်ႈၵႂႃႇႁတ်းၵူတ်ႉဢဝ်ၼႆ ၸႂ်မႂ်းၼႆႉ ပႄႉမိူၵ်ႈၵႂႃႇၼႆ ၼႆ မၼ်းသင်ႇသွၼ်ၸႂ်မၼ်းၼႃႇၶႃႈမႄႈ။ သင်ႇသွၼ်ပိူၼ်ႈၼႃႇ သင်ႇသွၼ်ပိူၼ်ႈၸႂ်မၼ်းၼႃႇ။ ၵူၼ်းႁဝ်းၼႆႉ တႃႇတေသင်ႇသွၼ်တူဝ်ၸဝ်ႈၵဝ်ႇၼႆႉ ၼႂ်းလေႃးၵၼႆႉ ယၢပ်ႇသေပိူၼ်ႈၼႆႉ ပဵၼ်ႁဝ်းၶိုၼ်းသင်ႇသွၼ်တူဝ်ၸဝ်ႈၵဝ်ႇလႃႈ။ သင်ႇသွၼ်ၸႂ် မီးဝႃႈ သိူဝ်ဝႃႈ သၢင်သီႈဝႃႈ ငူးဝႃႈ ၸိူဝ်းၼႆႉ ႁၢႆႉၵၼ်ၼႆၵေႃႈလႆႈ။ သင်ႇသွၼ်ၶဝ်ၼႆႉ ၶဝ်မေႃယိၼ်းငႄႈ ၸိူဝ်းသိူဝ်လူင်ႁၢႆႉ မီလူင်ႁၢႆႉ သၢင်သီႈလူင်ႁၢႆႉ ၵေႃႈ ပေႃးၸဝ်ႈမၼ်း သင်ႇသွၼ်မၼ်းလႆႈလႅဝ်ၼႆ ၸဝ်ႈမၼ်းၵျွၵ်းၶဝ်ႈ ၵျွၵ်းၶၢမ်ႈၾႆးၵေႃႈ မၼ်းၵျွၵ်းဢႃႈ သင်ႇသွၼ်ၸႂ် ၵျွၵ်းမူၼ်ႉၼိူဝ်တူင်ႇၾႆးၼႆၵေႃႈ မၼ်းမူၼ်ႉၼိူဝ် ၸဝ်ႈမၼ်းယုၵ်ႉၶွၼ်ႉၼႆၵေႃႈ မၼ်းၵေႃႈဝဵၼ်ၵျွၵ်းဝဵၼ်ႁွင်ႈ ၸဝ်ႈဝဵၼ်ၸိူၵ်ႈၵေႃႈ မၼ်းႁဵတ်းၵူႈမဵဝ်း တူဝ်သတ်းၼႆ ဢဝ်ၾႆးဢွၼ်ႇၼႄ ဢဝ်ၸိူၵ်ႈဢွၼ်ႇၼႄၼႆႉ ႁဝ်းယင်းသင်ႇသွၼ်လႆႈ ငၢႆႈငၢႆႈ လီလီငၢမ်းငၢမ်း လိင်းဢွၼ်ႇသၢင်ႈဢွၼ်ႇၼႆႉၵေႃႈ ဢဝ်ၶွၼ်ႉၼႄမၼ်းၼႆႉ ႁႂ်ႈၶိတ်းတင်ႈတူဝ် ႁႂ်ႈဝႅၼ်ႁွင်ႈ ဝႅၼ်ႁွင်ႈလႆႈၵူႈမဵဝ်း သင်ႇသွၼ်လႆႈ။ ၵူၺ်းၵႃႈ ဢၼ်သင်ႇသွၼ်ယၢပ်ႇၼႃႇၼၼ်ႉၼႆႉ ၽြႃးပဵၼ်ၸဝ်ႈဝႃႈ ဢတ်ႉတႃႇႁိ ၵိလတုတ်ႉတမေႃး သင်ႇသွၼ်တူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇၼႆႉ ယၢပ်ႇသေပိူၼ်ႈဝႃႈ။ ၵိလတုတ်ႉတမေႃးၼႆႉ ၼေႃႈ တုတ်ႉတမေႃးၼၼ်ႉ သင်ႇသွၼ်ယၢပ်ႇသေပိူၼ်ႈၼႆႉ ဢတ်ႉတႃႇႁိၼႆႉ သင်ႇသွၼ်ၶိုၼ်းတူဝ်ၸဝ်ႈၵဝ်ႇၼႆႉ ယၢပ်ႇသေပိူၼ်ႈ သင်ႇသွၼ်ၸႂ်။ ၵူၼ်းႁဝ်းၼႆႉ ၵမ်ႈၼမ် ႁဝ်းဢမ်ႇပေႃးၶႂ်ႈသင်ႇသွၼ်တူဝ်ႁဝ်း။ ႁဝ်းလႆႈၵႂႃႇဝႃႈၸိူင်ႉၼႆ ၶွင်ၼၼ်ႉ ၵေႃႈလႆႈဢဝ်ၸႂ်ဝူၼ်ႉၵႂႃႇၼေႃႈ ၵေႃႈလႆႈၸိၵ်းၵူႈႁေဝူၼ်ႉၼႆၵေႃႈ ၶႂ်ႈၵႂႃႇၵူတ်ႉဢီးၼၼ်ႉၵေႃႈ ဢၼ်ၼႆႉတႄႉ မၼ်းပဵၼ်တၢင်းၽိတ်းသင်သေၼႆ ပေႃးပဵၼ်တူဝ်ႁဝ်းတႄႉ ႁဝ်းတေသွၼ်မဝ်ဝႆႉလႄႈ ႁဝ်းထၢင်ႇဝႃႈ မၼ်းပဵၼ်တၢင်းၽိတ်း ႁဝ်းဢမ်ႇၶႂ်ႈသင်ႇသွၼ်တူဝ်ႁဝ်းယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ၼေႃႈ ၶႃႈ ပၸ်ႉၸေၵပုတ်ႉထပႃးၼႆႉတႄႉ ဢမ်ႇၸႂ်ႈ။ ဢေႃႈ ၸႂ်ၵဝ်ၼႆႉ မိူၵ်ႈတၢၼ်ႇၼႆႉလူးၼေႃႈ၊ ပိူၼ်ႈပေႃးမၵ်းမၢႆၵၼ်မႃးယဝ်ႉ ၵဝ်သမ်ႉတိုၵ်ႉၵႂႃႇပဵၼ်ပၢၼ်ၸွၼ်ယူႇၼႆ ၵဝ်ၼႆႉတေပဵၼ်တၢင်းၽိတ်းယႂ်ႇၽိတ်းလူင်ဢႃႈ။ ပေႃးၼၼ် ၸႂ်ၵဝ်ၼႆႉ တေၶိုၼ်ႈတိူဝ်ႉမႃး ၶိုၼ်ႈတိူဝ်ႉမႃး ၶႂ်ႈတိူဝ်ႉႁၢႆႉလိူဝ်ၼႆႉမႃး တေၽိတ်းၵၢၼ်ၼႆသူးဢဝ် လီပဵၼ်လွင်ႈၽိတ်းၸိူင်ႉၼႆၼႆႉ ဢမ်ႇၶႅမ်ႉလႅပ်ႈၵျႃႉၼႆ မၼ်းၶိုၼ်းသင်ႇသွၼ်တူဝ်မၼ်းၼႆႉ ဢေႃႈ တၢင်းၽိတ်းမဵဝ်းၼႆႉ မၼ်းလီၼႆ ၵဝ်ၼႆႉ ၸႂ်ၼၼ်ႉၼႃႇ မၼ်းတေမီးတၢင်ႇပွၵ်ႈမႃး ၵဝ်တေဢမ်ႇပၼ်မၼ်းပဵၼ်ထႅင်ႈယဝ်ႉၼႆ သင်ႇသွၼ်တူဝ်မၼ်းလီငၢမ်းငၢမ်း ၼင်ႈၼႂ်းၵၢတ်ႇ ၶၢႆၶူဝ်းဢေႈ ၶုၵ်းၶူၼ်ႉဝူၼ်ႉၶိုၼ်း လတ်းၶိုၼ်းၸႂ်မၼ်း လတ်းၸႂ်ပိူၼ်ႈၼႃႇ လတ်းၸႂ်မၼ်းၼႃႇ ပေႃးလတ်းလႆႈၸႂ်မၼ်းလီငၢမ်းငၢမ်းၼႆၵေႃႈ သင်ႇၶႃႇရၺၢၼ်ႇမၼ်း သိုပ်ႇၽၵ်းထိုင်မႃး ၽူႈႁၼ်တြႃး ပဵၼ်ပဵၼ်လူႉလူႉ သၽေႃးၼႂ်းတူဝ်ဢေႈ ယူႇၼႂ်းၵၢတ်ႇႁေလႄႈ ပဵၼ်ပၸ်ႉၸေၵပုတ်ႉထၵႂႃႇ။ ပဵၼ်သင်ၵႂႃႇ၊ ပဵၼ်ပၸ်ႉၸေၵပုတ်ႉထၵႂႃႇ။ ၵမ်းၼႆႉ ပိူၼ်ႈမႃးထၢမ်သိုဝ်ႉၶူဝ်းမၼ်း ပဵၼ်ပၸ်ႉၸေၵပုတ်ႉထ။ ပိူၼ်ႈမႃးထၢမ်သိုဝ်ႉ ၸဝ်ႈသႅင်ဢိူၺ်း၊ ၶူဝ်းၸဝ်ႈၵဝ်ႇၼႆႉ မၼ်းၶၢႆႁႃႉ ၸိုင်သမ်ႉၼင်ႈလပ်းတႃဝႆႉယူႇလႃႇ။ ႁဝ်းဢမ်ႇၸႂ်ႈၸဝ်ႈသႅင်ဢႃႈ ဝႃႈၸဝ်ႈဝႃႈ။ ႁႃး ၶူဝ်းၸဝ်ႈၵဝ်ႇ ဢမ်ႇၸႂ်ႈၸဝ်ႈသႅင် ၸဝ်ႈပဵၼ်ႁႃႉလႃႇၼႆ ပဵၼ်ပၸ်ႉၸေၵပုတ်ႉထ ဝႃႈၸဝ်ႈဝႃႈ ၸိူင်ႉၼႆ ပိူၼ်ႈဝႃႈ။ ဢေႃႈ ပေႃးပဵၼ်ပၸ်ႉၸေၵပုတ်ႉထ ပိူၼ်ႈမႃးပၼ်ႇၼႂ်းသႅင်ႁႂ်ႈလႆႈလႃႇ၊ ပိူၼ်ႈမႆႈၽႃႈလိူင်သင်ႇၵႃႇၼႆႉ ပဵၼ်ပိူင်ပပ်ႉပိူင်ယႃႈႁၢၼ်းဝႆႉ မၼ်းၶိုၼ်းဝူၼ်ႉၶိုၼ်းတူဝ်မၼ်းၼႆၵေႃႈ တူဝ်မၼ်းၸဝ်ႈ သိူဝ်ႈၶူဝ်းၸဝ်ႈယဵၼ်း ပဵၼ်သင်ႇၵႃႇၼႆႉ ဝဵၼ်းမႆႈၵႂႃႇၸွမ်းၽုင်းတၼ်းၶူဝ်းဢေႃႈလႄႈ ပဵၼ်ႁူဝ်လွမ်ပဵၼ်ယႃႈႁၢၼ်းၼႆလႄႈ မၼ်းၸဝ်ႈမိၼ်ၵႂႃႇတီႈလွႆၵၼ်ႇဝတၼ ၵႂႃႇၺႃးၵၼ်သွင်ၸဝ်ႈ တင်းၸဝ်ႈမိူဝ်ႈၵႆႈၼၼ်ႉၼႆႉ။ ဢေႃႈ ၸဝ်ႈၶမ်းဝႃႈ ဢေႃႈ ၼမ်ႉၸႂ်ၸဝ်ႈၼႆႉ မေႃလတ်းတႄႉၼေႃႈ၊ ႁဝ်းပဵၼ်ၸဝ်ႈၶမ်းဢၼ်ၼၼ်ႉ ႁဝ်းတမ်ႇႁတ်းလတ်းၸိူင်ႉၼၼ် ႁဝ်းၵမ်ႇမေႃလတ်း ႁဝ်းၶႂ်ႈလႆႈၵေႃႈ ႁဝ်းၵဵပ်းဢဝ်တိၵ်းတိၵ်း ႁဝ်းလႆႈတႄႉ မိူဝ်ႈတႄႉဢေႃႈ ဝႃႈၸဝ်ႈၶမ်းဝႃႈ ၸဝ်ႈၼႆႉ မေႃလတ်းၸႂ်တႄႉ လီၼပ်ႉယမ်မႆႈသႃတႄႉၶႃႈ။ ထိုင်တၢင်းၸဝ်ႈၶဝ် ၽူႈႁၼ်တြႃးထူဝ်းယူႇယဝ်ႉၼႆ ၶုပ်ႉဝႆႈ ၸဝ်ႈပႃးတူၼ်ႈသၢမ်ၶႃႈလူး။ သမိတ်ႉ ႁိုဝ် ႁူႉဢၼ်တြႃးမႃးၶႃႈလႃႇ။ ၸဝ်ႈၶမ်း ႁဝ်းၸဝ်ႈၼႆႉ ပဵၼ်ၵူၼ်းတုၵ်ႉၵတႃႇ ၵူၼ်းၽၢၼ် မီးတႃႇဝၼ်းၼိုင်ႈ ႁႃးသွင်ၵေႃႉ ပေႃႈလုၵ်ႈ လတ်းထိူၼ်ႇလတ်းၶိူဝ်းၵႂႃႇ။ ႁဝ်းသမ်ႉယင်းငိၼ်းၶၢဝ်ႇဝႃႈ ၼႂ်းထိူၼ်ႇၼႆႉ မီးၸူၼ်ႁၢႆႉၼႃႇ။ မီးယၢင်ႇၵေႃႈ မီးၸူၼ်ႁၢႆႉၼႃႇဝႃႈ။ ၸူၼ်ၸုမ်းၼႆႉသမ်ႉ ပေႃးၶဝ်ၸူၼ်လႆႈၶူဝ်းပိူၼ်ႈၼႆ သမ်ႉၺွပ်းၵူၼ်းဝႆႉႁေ ၸႂ်ႉပိူၼ်ႈမႃးထုတ်ႇဢဝ်ဝႃႈ။ ၵမ်းၼႆႉ ၶႃသွင်ၵေႃႉ ပေႃႈလုၵ်ႈ ၵႂႃႇၸွမ်းၵၼ် ၵႂႃႇပႆလတ်းၵႂႃႇၼႂ်းထိူၼ်ႇၼၼ်ႉ ၸမ်တေၶဝ်ႈထိူၼ်ႇ ဢူႈမၼ်းၸင်ႇဝႃႈတီႈလုၵ်ႈၸၢႆးမၼ်းဝႃႈ ဢၢႆႈလုၵ်ႈဢိူၺ်း ပေႃးဝႃႈလွတ်ႈၵၼ်ၼႂ်းထိူၼ်ႇဢၼ်ၼႆႉ ႁဵတ်းႁိုဝ်ၵေႃႈ ႁႃးတေၺႃးၸူၼ်ဢဝ်မႃးႁူႉ။ ၶူဝ်းႁႃးၼႆႉၵေႃႈ ဢမ်ႇမီးသင်၊ မၼ်းဢမ်ႇမီးပျႃႉသၼႃႇ။ ၸူၼ်ၼႆႉ ပေႃးပိူၼ်ႈဢမ်ႇမီးၵေႃႈ ၶဝ်ၵေႃႈဢမ်ႇၸၢင်ႈဢဝ်သင်။ ၸွင်ႇၸႂ်ႈဢမ်ႇၸႂ်ႈ။ ၵႂၢမ်းတႆးႁဝ်းပိူၼ်ႈဝႃႈၼႃႇ မၢၵ်ႇဢမ်ႇၼဝ်ႈ ၼွၼ်ၸွင်ႇၸီး၊ မၢၵ်ႇဢမ်ႇၼဝ်ႈ ၼွၼ်ဢမ်ႇၸီး၊ ၵူၼ်းဢမ်ႇမီး ပိူၼ်ႈလၵ်ႉ။ ပေႃးၵူၼ်းဢမ်ႇမီး ၸွင်ႇမၼ်းတေၸၢင်ႈလၵ်ႉ ၸွင်ႇမၼ်းတေၸၢင်ႈၸူၼ်မၼ်း။ ဢမ်ႇတူၺ်းလႃႇ လုင်းၵွင်ႉမၼ်းဢမ်ႇမီးသင်ဢေႃႈ ၵႃႈႁိူၼ်းမၼ်း၊ ၽူႈလၵ်ႉမႃးၶဝ်ႈႁိူၼ်းမၼ်း တေမႃးလၵ်ႉ။ မၼ်းသမ်ႉငိၼ်းသဵင်ၽူႈလၵ်ႉမႃးယႃႉၽၵ်းတူ ၵိုင်ႉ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 ၼႆ မၼ်းၵူဝ်ၽူႈလၵ်ႉႁၼ်ၼႃႈမၼ်းဝႃႈ ႁဵတ်းသင်ၼႆ ၵဝ်လီဢၢႆပိူၼ်ႈၼႃႇ၊ ၵဝ်ပဵၼ်ၵူၼ်းၼႆႉ ဢမ်ႇမီးသင် ၵဝ်ဝႆႉႁဵတ်းၵိၼ်ႁႃသင်မီးၵူၺ်းၼႆဝႃႈ။ ၵူဝ်ၽူႈလၵ်ႉမႃးႁၼ်ၵွၼ်ႇ မၼ်းပၢႆႈၵႂႃႇပၢႆႈတိတ်းဝႆႉၼႂ်းတိူၵ်ႈလူင် ဢၼ်ဢဝ်တိူၵ်ႈၶိုၼ်ႈမႃးႁူမ်ႇဝႆႉ လီယူႇဝႆႉၼႂ်းတိူၵ်ႈ။ မၼ်းမီးသင်ဢႃႈ။ ၽူႈလၵ်ႉၵေႃႈ မႃးသွၵ်ႈၸွမ်းႁိူၼ်းၼၼ်ႉ ၶူဝ်းလီဢဝ်လႄႈ မီးသင်မဵဝ်းဢႃႈ။ ထိုင်တီႈဝႃႈ ၽူႈလၵ်ႉၵႂႃႇၽုၺ်ႇတိူၵ်ႈ ဢၼ်မၼ်းပၢႆႈတိတ်းဝႆႉၼႂ်းၼၼ်ႉ ၵႂႃႇၽုၺ်ႇၺႃးတိူၵ်ႈဝႆႉၼႆ ဢၢႆၸဝ်ႈႁိူၼ်းၼႆႉ ဢဝ်မိုဝ်းတူပ်းၼႃႈၼႆႉ ဢလူဝ်း ၵဝ်လီဢၢႆၸဝ်ႈၼႃႇႁေး ၼႆဝႃႈ။ ႁဵတ်းသင်မႃးလီဢၢႆၵဝ်ၼႃႇ ၵဝ်ၶႃႈဢမ်ႇမီးၶူဝ်းၼႆ မၼ်းလၵ်ႉၵေႃႈ ၸႂ်ႈလႄႈ ႁႅင်းဝႃႈ ၵဝ်လီဢၢႆပိူၼ်ႈၼႆ။ ပေႃးၼႆ ၽူႈလၵ်ႉၸွင်ႇလႆႈႁႅင်းၵႃႈ။ မၢၵ်ႇဢမ်ႇၼဝ်ႈ ဢမ်ႇၸီး ၵူၼ်းဢမ်ႇမီး ၸွင်ႇပဵၼ်လၵ်ႉ။ မၼ်းပဵၼ်ၸိူင်ႉၼႆဢႃႈ။ မၢၵ်ႇဢမ်ႇၼဝ်ႈ ၼွၼ်ဢမ်ႇၸီး ၵူၼ်းဢမ်ႇမီး ပိူၼ်ႈလၵ်ႉၼႆၼေႃႈ။ ၵမ်းၼႆႉ သွင်ၵေႃႉပေႃႈလုၵ်ႈၼႆႉ သၢႆၺႃး သွင်ၵေႃႉပေႃႈလုၵ်ႈၼႆႉ သမ်ႉသိုဝ်ႉသႂ်ႇၺၢၼ်ႇၵၼ်ဝႃႈ ဢၢႆႈလုၵ်ႈဢိူၺ်း ၼႆဝႃႈ ႁႃးတေလတ်းၵႂႃႇ ၼႂ်းထိူၼ်ႇၼႆႉၼႆ ပေႃးၸူၼ်မႃးထၢမ်ႁဝ်း ၶိူဝ်းပဵၼ်ပီႈၼွင်ႉၵၼ်ႁႃႉ မႂ်းတေလႆႈလၢတ်ႈဝႃႈ ဢမ်ႇၸႂ်ႈၼႆၼႃႇ ၼႆဝႃႈ။ ဢူႈဝုင်းသွၼ်ဝႆႉ ဢူႈဝုင်းသွၼ်လုၵ်ႈမၼ်း ၵူၼ်းလူင်ၼႃႇ မေႃသွၼ်လုၵ်ႈဢွၼ်ႇ လုၵ်ႈၸွင်ႇၸႂ်ႈဢမ်ႇၸႂ်ႈ။ ပေႃးၸူၼ်မႃးထၢမ် ၶိူဝ်းပဵၼ်ပေႃႈလုၵ်ႈၵၼ်ႁႃႉ မႂ်းဝႃႈဢမ်ႇၸႂ်ႈၶႃႈ ဝႃႈၸိူင်ႉၼႆၼႆႉ ႁဵတ်းသင်ၼႆ ၸူၼ်ၸိူဝ်းၼႆႉ ပေႃးၶဝ်ၸူၼ်ပိူၼ်ႈၼႆ ပေႃးပဵၼ်ပေႃႈလုၵ်ႈၵၼ်ၵႂႃႇၸွမ်းၵၼ်ၼႆ ၺွပ်းဢူႈမၼ်းဝႆႉ ၶိုၼ်းၸႂ်ႉလုၵ်ႈမႃးထုတ်ႇ ဢဝ်ငိုၼ်းၼႆႉမႃးထုတ်ႇၶိုၼ်းၼႆ ပိူၼ်ႈႁွင်ႉၺွပ်းထုတ်ႇဝႃႈ ၵႂၢမ်းမၢၼ်ႈၶဝ် ပဵၼ်ပေႉသွႆးၼၼ်ႉၼႃႇ ၼေႃႈ။ ၵေႃႈၽူဝ်မေးၵၼ်ၵႂႃႇၸွမ်းၵၼ်ၼႆၵေႃႈ ၺွပ်းဝႆႉမေးၼႆ ၸႂ်ႉၽူဝ်ၶိုၼ်းမႃးထုတ်ႇ မၼ်းၵေႃႈၺွပ်းဝႆႉၽူဝ်ၼႆ ၸႂ်ႉမေးၶိုၼ်းမႃးထုတ်ႇ ဢဝ်ၼၼ်ႉပဵၼ်ႁွင်ႉၺွပ်းထုတ်ႇ။ ၼႆၶႃႈၵေႃႈ ၶဝ်ႈၵႂႃႇၼႂ်းထိူၼ်ႇ တေဝႃႈၽႅဝ်ၵႂႃႇၼႂ်းထိူၼ်ႇဢေႃႈ ၼႆၵေႃႈ ၵႂႃႇၺႃးၸူၼ် ၸူၼ်ၵေႃႈမႃးႁေးယူႇၼႆ တေမႃးၸူၼ်ၶႃႈ ၶႃႈသမ်ႉၵေႃႈ ဢမ်ႇမီးသင် မႃးသွင်ႇတူၺ်းၵေႃႈ ဢမ်ႇမီးသင် ၵေႃႈဢမ်ႇမီးသင် ၶိူဝ်းၼႆႉတူၺ်း ၼႃႈတႃၶိူဝ်းငၢႆးၵၼ်ၼႆ ပဵၼ်ပေႃႈလုၵ်ႈၵၼ်ၼႃႇၼႆ ၶႃႈၵေႃႈတွပ်ႇၵႂႃႇ ဢမ်ႇၸႂ်ႈၶႃႈ ၶိင်းၶဝ်ၼႆႉ ၼႆႉပဵၼ်လုၵ်ႈၸၢႆးမႂ်းယဝ်ႉၼႆ။ ဢမ်ႇၸႂ်ႈလုၵ်ႈၶႃႈ ႁႃးႁၼ်ၵၼ်ႁိမ်းလႅၼ်ထိူၼ်ႇၼႆႉ ႁႃးမႃးၸွမ်းၵၼ်ၼႆၶႃႈ ႁႃးၵူဝ်သင် ႁႃးမႃးၸွမ်းၵၼ် ႁဵတ်းၵေႃႉၵၼ်မႃးၼႆၶႃႈ ႁႃးဢမ်ႇႁူႉၸၵ်းၵၼ်တႄႉတႄႉ။ ၸွင်ႇလႅၼ်ၼႃႇ ဢမ်ႇလႅၼ်ၼႃႇ။ ဢၢႆႈဢွၼ်ႇၼႆႉ ၶိင်းၼႆႉပဵၼ်ဢူႈမၼ်းၸႂ်ႈႁႃႉ ၸိုဝ်ႈဝႃႈႁိုဝ် ၶႃႈဢမ်ႇႁူႉၶႃႈ။ မၼ်းဝႃႈဢမ်ႇႁူႉ မၼ်းႁူႉ မၼ်းလႅၼ်လူး ၸွင်ႇလႅၼ် ဢမ်ႇလႅၼ်။ ၶႃႈဢမ်ႇႁူႉၶႃႈ ႁႃးၵႅင်ႈမႃးႁၼ်ၵၼ် ႁိမ်းလႅၼ်ထိူၼ်ႇၼႆႉ မႃးၸွမ်းၵၼ်လႄႈၶႃႈ ဢမ်ႇၸႂ်ႈဢူႈၶႃႈ ဝႃႈၸိူင်ႉၼႆဝႃႈ။ ၸူၼ်ၵေႃႈ ႁဵတ်းႁိုဝ်ၸႅတ်ႈထၢမ်ၵေႃႈ ဢမ်ႇဢၢပ်ႈၸႂ် ပေႃႈလုၵ်ႈၵၼ်တႄႉၼႆမႃး ၶႃႈဢမ်ႇႁူႉၸိုဝ်ႈၵၼ်ၼႆဝႃႈ။ ၸူၼ်ဝႃႈ ဢေႈ မီးႁႃႉ ပႃႈလႃႈ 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 ၵႅၼ်ႇၼႃႇ ၶိူင်ႈၵေႃႈၼႆႉ ပွႆႇပႅတ်ႈလႄႈယဝ်ႉ။ ၶႃႈပေႃႈလုၵ်ႈၸူမ်းဢိူဝ်ႈ ၸူမ်းဢိူဝ်ႈ ၽႅဝ်မႃးၼႂ်းထိူၼ်ႇတိင်ႇပႆ ၼႂ်းယၢင်ႈႁၢဝ်ယၢင်ႈႁိင် ပႆမႃးႁိူဝ်ႉၼႃႇ ၶႃႈၵေႃႈ ပေႃႈလုၵ်ႈမႃးၼင်ႈ ၼိုင်ႈႁိူဝ်ႉ ဢူႈမၼ်းတႄႉၸူမ်းဢိူဝ်ႈ ဢၢႆႈလုၵ်ႈဢိူဝ်ႈ ၵဝ်ပၼ်တၢင်းၶႆႈၸႂ်မႂ်းၼႆႉ ၶႅမ်ႉယႂ်ႇၸိုင် ၼေႃႈ။ ႁႃးပဵၼ်ပေႃႈလုၵ်ႈၵၼ်ၼႆ ၸူၼ်မႃးထၢမ်မႃး မႂ်းဝႃႈၼႆႉပဵၼ်ဢူႈမႂ်း မႂ်းဝႃႈဢမ်ႇၸႂ်ႈၼႆ မႂ်းလႅၼ်ၵၼ်ၼႆ ၸိုဝ်ႈၸႂ်ႈတႄႉ မႂ်းႁူႉ မႂ်းၵေႃႈၶႅၼ်ႇဝႆႉၵေႃႈမႂ်း ၽူႈပဵၼ်ပေႃႈပီႈယူႇလႄႈ မႂ်းလႆႈဢၵႃႇတႄႇမီႇဢေႃႈ။ ၶဝ်ႁဵတ်းႁႂ်ႈႁူႉၸၵ်းၵၼ်တႄႉၼၼ်ႉၼႃႇၼေႃႈ ၸူၼ်ၵေႃႈပေႃးယုမ်ႇတႄႉလူး။ တႄႉဢၼ်လုၵ်ႈမၼ်းၼႆႉ ပဵၼ်ပုၵ်ႉၵူဝ်ႇမီးပႃႇရမီႇ ပဵၼ်ၼေႃႇၶမ်းပိတ်ႉသၵပုတ်ႉထႃႇ ဢူႈၼႆႉ ဢူႈ ပၢင်ပၢင်ၼႆႉ သႂ်ႇၽိုၼ်းသႂ်ႇၾႆး တေတူင်ႈၶဝ်ႈႁုင်ၶဝ်ႈ။ ၼေႃႈ။ လုၵ်ႈၼႆႉ မၼ်းၼင်ႈႁေဝူၼ်ႉတူၺ်း ဢေႃႈ ၵဝ်ၼႆႉ တေဢဝ်ၸိၼ်ႉမိူဝ်ႈလဵၵ်ႉမႃး တေႃႇယႂ်ႇ ပေႃးတေႃႈၼႆႉ ၵဝ်ဢမ်ႇတွၼ်ႉလႅၼ်ပိူၼ်ႈသေပွၵ်ႈ။ ပွၵ်ႈၼႆႉၵေႃႈ လႆႈမႃးလႅၼ်ၼေႃႈ၊ သုတ်းတီႈမႃးပဵၼ်ဢူႈၵေႃႈ ယူႇၵေႃႈ ၸူၼ်မႃးထၢမ်ၼႆ ႁဵတ်းသင်ၵေႃႈသမ်ႉ ၼၵ်းသိုဝ်ႈသိုဝ်ႈၵေႃႈသမ်ႉ ၶၢမ်ႇယႃႉသိင်ႇၵေႃႈႁၵ်းဢေႃႈ။ ၼေႃႈ ပေႃးမႃးပဵၼ်ဢူႈမိူင်းႁႃႉၼႆ ပေႃးၵဝ်ဝႃႈ ၸႂ်ႈဢိူဝ်ႈ ပဵၼ်ဢူႈၶႃႈၼႆၵေႃႈ ယဝ်ႉၼႃႇ သိင်ႇၵေႃႈဢမ်ႇႁၵ်း။ တူၺ်းလူး ၼႆႉႁဝ်းသမ်ႉၵူဝ်ၺႃးၽေးၸူၼ်ၼႆၼႆႉ ၸူၼ်မႃးထၢမ် မၼ်းပဵၼ်ဢူႈမိူင်းႁႃႉၼႆၵေႃႈ သမ်ႉလႅၼ်ဝႃႈ ဢမ်ႇၸႂ်ႈဢူႈၵဝ်ၼႆ။ ဢေႃႈ ပဵၼ်ဢူႈၵဝ် ၼႅတ်ႈၼႅတ်ႈၵေႃႈ သမ်ႉဢမ်ႇၸႂ်ႈဢူႈၵဝ် ၵဝ်လႆႈလႅၼ်ၼေႃႈၼႆ ၸႂ်မၼ်းသိုဝ်ႈ။ ၵူၼ်းမီးၼမ်ႉၸႂ်လီၼေႃႈၼၼ်ႉ လႅၼ်ဢိတ်းဢွၼ်ႇဢွတ်းၼိုင်ႈၵေႃႈ ၸွင်ႇၸႂ်ၶဝ်သိူဝ်းလႄႈ။ ၵူၼ်းဢမ်ႇမီးၼမ်ႉၸႂ်လီၼၼ်ႉတႄႉ လႅၼ်ဢိတ်းၼိုင်ႈၵေႃႈ ၸူမ်းၼမ်ၼမ်ဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ လႅၼ်လႆႈပိူၼ်ႈၼမ်ၼမ် ၶႅၼ်းၸူမ်းၼမ်ၼမ်ဢႃႈ။ ၼႆႉပဵၼ်ၼမ်ႉၸႂ်သုင်ဢႃႈ ၼမ်ႉၸႂ်တႅမ်ႇဢႃႈ။ ၵမ်ႈၽွင်ႈသမ်ႉ ပႆႇဢဝ်ၵုင်ႇၼႃႇ ဢၢႆၵေႃႉၼၼ်ႉမႃးႁႃလႅၼ်မၼ်း မၼ်းႁူႉတူဝ်တူဝ်မၼ်း မၼ်းမီးၵႃႈၵူဝ်ႁၢင်ႈၼႃႇ ပဵၼ်ဝႃႈၼႆၼႃႇ။ ၼေႃႈ ၶၼ်တီႈသေၵမ်း ပေႃးထၢင်ႇၼႆႉ လႆႈလႅၼ်ဢိတ်းၼိုင်ႈၵေႃႈ ၸႂ်မၼ်းၼႆႉ မၼ်းသိူဝ်း ဢေႃႈ လႅၼ်ၼႆႉ မၼ်းလီလူးၼေႃႈ လႅၼ်ၼႆႉ မၼ်းလီ မၼ်းလီလႅၼ်ၼႆႉ လႅၼ်ၼႆႉ ၸၢင်ႈပဵၼ်တၢင်းၽိတ်းဢေႃႈ မီးတၢင်းၽိတ်းၸိူင်ႉၼႆၸိူင်ႉၼႆ ၵူၼ်းၵူၺ်း တၢင်ႇပွၵ်ႈမႃး ၵေႃႈလႆႈလႅၼ်ဢဝ်ၼႆႉ မႄးလတ်းၸႂ်မၼ်း လႅၼ်ၼႆႉ မိူဝ်းၼႃႈမႃး ၵေႃႈလႆႈဢၢၼ်းလႅၼ်သေပွၵ်ႈဢဝ်ၼႆႉ မၼ်းၸင်ႇလတ်းၸႂ်မၼ်း တႄႉတႄႉဝႃႈဝႃႈ ၸွင်ႇလတ်းဢမ်ႇလတ်းဢႃႈ။ လတ်းၸႂ်မၼ်းႁဵတ်းၼင်ႇႁိုဝ် ၵူႈၵူၼ်းဝူၼ်ႉတူၺ်း ပိတ်ႉၸဝေႇၵၼႃႇ ဝူၼ်ႉတူၺ်းတူဝ်မၼ်း ဢေႃႈ တူဝ်ၶၼ်ႇထႃႇၼႆႉၵေႃႈ မၼ်းၵိုမ်းၼႆႉ ၵူၼ်းသၽေႃးတြႃး ပဵၼ်ပဵၼ်လူႉလူႉၼႂ်းတူဝ် ၺၢၼ်ႇပိတ်ႉၸေႇၵပုတ်ႉထႃႇ ႁွတ်ႈထိုင်မႃးဢေႃႈ။ လုၵ်ႈၸၢႆးမၼ်း ပဵၼ်ပိတ်ႉၸေႇၵပုတ်ႉထႃႇၵေႃႈ ပဵၼ်ၼင်ႇဝႃႈ ၼႆႉပဵၼ်တြႃးႁၢင်ႈၼႆႉ တြႃးလတ်းသင် တြႃးလတ်းၸႂ် လတ်းၸႂ်မၼ်းပဵၼ် ပိတ်ႉၸေႇၵပုတ်ႉထႃႇၵႂႃႇ ထိုင်တီႈဢူႈမႃး ဢၢႆႈလုၵ်ႈ ၵႂႃႇလႄႈ ႁဝ်းသိုပ်ႇၵႂႃႇၶဝ်ႈတၢင်း မၼ်းၵေႃႈမႃးၼင်ႈလပ်းတႃယူႇၼႃႇၼႆႉ ၶႃႈဢမ်ႇၸႂ်ႈလုၵ်ႈပေႃႈယဝ်ႉ။ ႁႃး မႂ်းဝႃႈႁႂ်ႈဢမ်ႇၸႂ်ႈလုၵ်ႈၵဝ်ၼႆႉ ၵႂႃႇၵႂႃႇ ၶႃႈဢမ်ႇၵႂႃႇၶႃႈ မိူဝ်းၵေႃႈၶႃႈဢမ်ႇမိူဝ်းဢေႃႈ။ ၵူၺ်းမိူဝ်း မိူဝ်းလႆႈ မိူဝ်းလႆႈယူႇလၢႆလၢႆၼႆႉ ၶႃႈပဵၼ်ပိတ်ႉၸေႇၵပုတ်ႉထႃႇယဝ်ႉ။ ဢေႃႈ မႂ်းဝႃႈၼႆၼႆႉ လႆႈပဵၼ်ပိတ်ႉၸေႇၵပုတ်ႉထႃႇ ပိတ်ႉၸေႇၵပုတ်ႉထႃႇၼႆႉ ပဵၼ်လုၵ်ႈၶူးသင်ႇၶႃႇရႁၢၼ်းၼေႃႈ။ ဢေႃႈ ၸႂ်ႈတႄႉဢေႃႈ ၼႆ ပေႃးမၼ်းဝူၼ်ႉၶိုၼ်းတူဝ်မၼ်းၼႆၵေႃႈ ပဵၼ်ပၵ်းပိူင်ၸဝ်ႈရႁၢၼ်း ပိတ်ႉၸေႇၵပုတ်ႉထႃႇႁေ မိၼ်ၵႂႃႇတီႈဝႆႉၵၼ်ဝႃႈ တၼႃႇၼၼ်ႉ ၵႃႈၺႃးသွင်ၸဝ်ႈၼၼ်ႉၼႆႉ ပဵၼ်ၵႂႃႇသၢမ်ၸဝ်ႈ။ ၸဝ်ႈၶမ်းၵေႃႈ ဢေႃႈ ၸဝ်ႈၶဝ်ၼႆႉ လွင်ႈလႅၼ် ဢၼ်ၼၼ်ႉၵေႃႈ မႄးလတ်းၸႂ်ပႅတ်ႈ ဢမ်ႇလႅၼ်ၼႆလႄႈ ႁူႉႁူႉဢၼ်တၼႃႇၵႂႃႇ။ ႁဝ်းၶႃႈႁဵတ်းၸဝ်ႈႁဵတ်းၶုၼ်ၼႆႉတႄႉ ဢလူဝ်း ပေႃးဢမ်ႇလႆႈလႅၼ်ၼႆ ဢမ်ႇလႆႈ။ ဢလီႇၼပ်ႉယမ်ၸဝ်ႈၶဝ်တႄႉ ဝၼ်းၼႆႉ ၸဝ်ႈပိတ်ႉၸေႇၵပုတ်ႉထႃႇ ထူၼ်ႈမၢႆသီႇ ၸဝ်ႈသမိတ်ႈ ႁူႉဢၼ်တၼႃႇမႃးၶႃႈ။ ၸဝ်ႈၶမ်းဢိူၺ်း ႁဝ်းၼႆႉ ဢၼ်တၢင်းပဵၼ်ပူႇၵႄႇဝႃႈ ပဵၼ်ၼင်ႇၵေႃႈ ဢေႃႈ ပဵၼ်ပူႇၵႄႇသမိတ်ႈၼႆၶႃႈလႃႈ။ ၶႃႈပဵၼ်ပူႇၵႄႇမႃးၼႆႉ ၶႃႈပူင်ၶေႃႈမိင်ႈဝႃႈ ၼႂ်းဝၢၼ်ႈႁဝ်းၼႆႉ တေဢမ်ႇလႆႈႁႅမ်တၢႆတူဝ်သတ်းတတ်းမႅင်း ၼႆႉပဵၼ်ဢမိင်ႉပူႇၵႄႇ။ ဢမိင်ႉၵေႃႈၼေႃႈ ၶေႃႈပူင်ပူႇၵႄႇ တမ်းဝႆႉၼႆၵေႃႈ ၽႂ်ၵေႃႈဢမ်ႇႁတ်းလိူဝ်သေပွၵ်ႈ ၵေႃႈဝႃႈ ၵူၼ်းတင်းဝၢၼ်ႈတင်းသူၼ် တီႈၸိူဝ်းမၼ်းပဵၼ်ပူႇၵႄႇမႃး မႃးၼႆႉ မၼ်းၶႂ်ႈဢဝ်တၢႆပိူၼ်ႈၼႆ ၶႂ်ႈသိုဝ်ႉၵိၼ်ၼိူဝ်ႉၵိၼ်ပႃ ၵႂႃႇႁႃသိုဝ်ႉတၢင်ႇဝၢၼ်ႈတၢင်ႇသူၼ် ၼႂ်းဝၢၼ်ႈၼၼ်ႉ ယႃႇပေႁဵတ်းၼႆ ႁၢမ်ႈသီးဝႆႉၸိူင်ႉၼႆ။ ဝၢႆးၼၼ်ႉၼႆၵေႃႈ ၸမ်တေၶွႆႈၶူပ်ႇၶွႆႈပီမႃး ဝၢၼ်ႈၶဝ်ၼၼ်ႉ သမ်ႉမီးပွႆးဝႃႈ မီးဢႃႈၼေႃႈ မီးပွႆးႁၼ်ၼႆ ပွႆးၵိၼ်ၵျေႃႇဢႃႈ။ ၶဝ်သမ်ႉယင်းႁဵတ်းမႃးၵူႈပီဝႃႈ ၶႂ်ႈယွၼ်းၶႂၢင်ႉပူႇၵႄႇ ပူႇၵႄႇဢိူၺ်း ထႅင်ႈဝူင်ႈတေမႃးၼႆႉ ႁဝ်းတေပဵၼ်ပွႆးၵိၼ်ၵျေႃႇ ႁဝ်းၸိူင်ႉၼင်ႇ ထုင်ႉႁဝ်းယင်းမီးမႃးၵူႈပီဢိူၺ်း။ ဢၼ်ၼႆႉ ဢမ်ႇႁဵတ်းဢမ်ႇလႆႈၶႃႈ၊ ပူႇၼႆႉ ထႃႈယၢဝ်းၼႆႉ ဝႆႉၼႆႉ ဢမ်ႇႁဵတ်းဢမ်ႇပဵၼ်ၶႃႈ။ ပွႆးၸိူင်ႉႁိုဝ်လႃႇ။ တူဝ်ၵိၼ်ၵျေႃႇၼၼ်ႉၼႃႇ ၼႆဝႃႈ။ တူဝ်လႆႈႁႅမ်ဝူ ႁႅမ်ၵႆႇ ႁႅမ်ပဵတ်း ႁႅမ်ႁၢၼ် ႁႅမ်ပႄႉ ၸိူဝ်းၼႆႉ ၵိၼ်ၶႃႈၼၼ်ႉၼႃႇ၊ ၼႆႉပဵၼ်ထုင်းၸၢမ်ႇႁဝ်း ယၢမ်ႈလႆႈၶႃႈ။ ပူႇၵႄႇဝႃႈ ၵဝ်ဢမ်ႇၶႂၢင်ႉလႆႈ။ ယႃႇပေႁဵတ်းၶႃႈလႄႈ ပူႇၵႄႇဢိူၺ်း၊ ၽိင်ႈထုင်းႁဝ်းမီးဝႆႉ ပီႈၼွင်ႉႁဝ်း တီႈၸမ်တီႈၵႆ တေမႃးၼႆႉ ဢမ်ႇႁဵတ်းဢမ်ႇလႆႈၶႃႈ၊ ပိူၼ်ႈသႄႉၼႆႉ ဝႃႈၼၼ်ၶႃႈဢေႃႈ။ ၵူၼ်းဝၢၼ်ႈၵူၼ်းသူၼ် ၼုမ်ႇထွမ်ႇၵႂၢမ်းၼႃႇ ၶႃႈတေႁဵတ်းဢဝ် ပူႇၵႄႇပၼ်ႁဵတ်းၵေႃႈႁဵတ်း ဢမ်ႇပၼ်ႁဵတ်းၵေႃႈႁဵတ်းဢဝ် ႁႂ်ႈလႆႈပၼ်မၼ်းၼေႃႈ။ မၼ်းၵေႃႈ ဢမ်ႇၸၢင်ႈဝႃႈႁိုဝ် ဢမ်ႇၸၢင်ႈဝႃႈႁိုဝ်။ မၼ်းသမ်ႉလၢတ်ႈဢွၵ်ႇသူပ်းမၼ်းဝႃႈ ၶႂ်ႈႁဵတ်းၵေႃႈႁဵတ်းလႄႈ ဝႃႈၼႆၵေႃႈ ဢၼ်ၼႆႉဝႃႈ ပေႃးၼၼ်ၵေႃႈ ၵူၼ်းဝၢၼ်ႈၵူၼ်းသူၼ်ၼႆႉ ၸူမ်းဢဝ် လူဝ်ႇႁႅမ်ဝူဝ်း ႁႅမ်ၵႂၢႆး ႁႅမ်မူ ႁႅမ်ၵႆႇ ၵိၼ်ၵျေႃႇၵၼ်။ မၼ်းၵေႃႈႁၼ်တူဝ်သတ်းဢၼ်ၼၼ်ႉတၢႆၼႆႉ ၸႂ်မၼ်းၵျေႃႇ။ ဢေႃႈ ၵွပ်ႈပိူဝ်ႈၵႂၢမ်းဢွၼ်ႇၵဝ်ၶေႃႈၼိုင်ႈ တူဝ်သတ်းတတ်းမႅင်းဢၼ်ၼၼ်ႉ လႆႈလူႉႁၢႆတၢႆၵႂႃႇၼႆႉ တၢင်းၽိတ်းၼႆႉ ဢမ်ႇလွတ်ႈႁူဝ်ၵဝ်ယဝ်ႉၼႆ မိူဝ်းၼႃႈမႃးၼႆႉ ၵဝ်တေဢမ်ႇႁဵတ်းယဝ်ႉ မဵဝ်းၼႆႉ လွင်ႈတေၸႂ်ႉဢဝ်တၢႆပိူၼ်ႈၼႆ မၼ်းဝေႃးၼႆႉ မီးလၵ်းၸႂ်မၼ်းၼႆႉ တႃႇတေဢဝ်တၢႆပိူၼ်ႈၼႆ ၸွင်ႇမၼ်းၶႂ်ႈႁဵတ်းဢႃႈ။ လႃႈ လႆႈၸႂ်မၼ်းလီလီငၢမ်းငၢမ်းႁေ ႁူႉႁၼ်သၽေႃးတြႃးမၼ်း ၶိုၼ်းပဵၼ်ၼႆလူႉလူႉႁေ မၼ်းၵေႃႈပဵၼ်ပိတ်ႉၸေၵပုတ်ႉထၵႂႃႇႁေ မိၼ်မိူဝ်းတီႈလွႆၵၼ်ႇမႃႇတၼႃႇၼၼ်ႉ မိူဝ်းပဵၼ်မိူဝ်းၺႃးၶဝ်သၢမ်ၸဝ်ႈႁေ ပဵၼ်ပိတ်ႉၸေၵပုတ်ႉထ ထူၼ်ႈမၢႆသီႇၵႂႃႇ။ ဢေႃႈ ၸဝ်ႈၼႆႉၵေႃႈ ဢမ်ႇပၼ်ဢမိင်ႉ တႃႇတေဢဝ်တၢႆတူဝ်သတ်းၼႆႉ ႁဝ်းၶႃႈပဵၼ်ၸဝ်ႈၶမ်းၼႂ်းမိူင်းၼႆႉတႄႉ ဢမ်ႇၸၢင်ႈမႃးၶႃႈလူး ၵုမ်ႇပၼီႇမႃးယွၼ်းၵေႃႈပၼ်ၼေႃႈ ၼႆၼေႃႈ။ ၶွင်လူဝ်ႇလႆႈငိုၼ်းတီႈၶဝ်ၶႃႈလႄႈ ၼႆ ၸဝ်ႈၶမ်း ဢေႃႈ လီၼပ်ႉယမ်ၼႃႇၶႃႈၸဝ်ႈဢိူၺ်း။ ပေႃးၼႆ ၸဝ်ႈထူၼ်ႈမၢႆႁႃႈၼႆႉ သမ်ႉမီးတေႁူႉဢၼ်တြႃးမႃးၶႃႈ တၵႃႇၸဝ်ႈႁေႃၶမ်း ႁဝ်းၸဝ်ႈၼႆႉၵေႃႈ မိူဝ်ႈပႆႇမႃးၼုင်ႈယႃႈႁၢၼ်းၼႆႉ ပဵၼ်ပူႇၵႄႇၼင်ႇၵဝ်ႇ ဝႃႈၸႂ်ႈႁႃႉ၊ ပဵၼ်ၸိူင်ႉၼင်ႇၵဝ်ႇ။ ဢေႃႈ ၸဝ်ႈသမ်ႉမီးလွင်ႈၸိူင်ႉႁိုဝ်ၶႃႈၼႃႇ၊ လႆႈသင်ႇဝေႇၵၸိူင်ႉႁိုဝ်ၼႃႇ။ ၼႂ်းဝၢၼ်ႈၼႂ်းသူၼ်ၼႆႉ တႄႇၸဵမ်မိူဝ်ႈႁဝ်းပဵၼ်ပူႇၵႄႇမႃးၼႆႉ ႁဝ်းထုၵ်ႇၶေႃႈပူင်ဝႆႉဝႃႈ ၼႂ်းဝၢၼ်ႈၼႆႉ ၽႂ်တေဢမ်ႇလႆႈၵိၼ်လဝ်ႈ ၽႂ်တေဢမ်ႇလႆႈမဝ်းလဝ်ႈမဝ်းၵႄႇဝႃႈ။ ပူႇၵႄႇၸတ်းၵၢၼ်မၼ်း ဢမ်ႇပၼ်မီးၵူၼ်းၵိၼ်လဝ်ႈ ၼႂ်းဝၢၼ်ႈၼႂ်းသူၼ်ဝႃႈ။ ၸွင်ႇၵျႃႉဢမ်ႇၵျႃႉ။ တၢင်းလင်ၼႆႉ တေႃႇႁႅင်း တၢင်းၼႃႈၼႆႉ ဢမ်ႇတေႃႇႁႅင်း။ ဢမ်ႇပၼ်ၵိၼ်လဝ်ႈဢႃႈ ပူႇၵႄႇၼႆႉ ပိူၼ်ႈဝႃႈတေပူင်ဝႆႉၵႃႈ ဢမ်ႇႁတ်းၵိၼ်လဝ်ႈၼႆႉ။ ႁဵတ်းၼၼ် လဝ်ႈၼၼ်ႉ မၼ်းတိုၼ်းပၼ်လီၼၼ်ႉၼႃႇ ၼႂ်းလေႃးၵၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ မိတ်ႉသပမႃႇတထၼ်ႇၼႃႇ ပမႃႇတၼႆႉ ပွင်ႇဝႃႈပဵၼ်လိုမ်းၼႃႇ ပဵၼ်ဢွင်ႈတီႈ တႃႇတေလိုမ်းလူင်ဢဝ်ဢႃႈ ပဵၼ်လွင်ႈတၢင်းတႃႇတေလိုမ်းဢႃႈ ၽူႈၵိၼ်လဝ်ႈၼႆႉ လိုမ်းသင်ၼႆ လိုမ်းၵၢၼ်တၢင်းလီ လိုမ်းမၼ်းၵေႃႈ ပေႃးလိုမ်းၵၢၼ်တၢင်းလီၼႆၵေႃႈ သမ်ႉၶုၵ်းၸႂ်လႆႈၶႂ်ႈႁဵတ်းၵၢၼ်တၢင်းၽီ ၸွင်ႇၸႂ်ႈဢမ်ႇၸႂ်ႈ။ လဝ်ႈၼၼ်ႉ ပိူၼ်ႈႁၢမ်ႈၵူႈပီႈပီႈ ၵူႈတၢင်းတၢင်း ၵူႈဝၢၼ်ႈၵူႈမိူင်းမိူင်းဢႃႈ တေႃႈလဵဝ် ပိူၼ်ႈႁူႉတၢင်းၽိတ်းမၼ်းၼမ်မႃး။ မိူၼ်မိူင်းၶႄႇ မိူင်းၶႄႇၼႆႉၼႆႉ ၵူၼ်းႁေႃႈၵႃးၼႆႉ တိုၼ်းလႆႈၵိၼ်လဝ်ႈ ပေႃးၵိၼ်လဝ်ႈဢႆႈႁေႃႈၵႃး ၶဝ်မီးၸႃႉႁၢင်ႈမႃးၼႆႉ ပေႃးဢၢႆလဝ်ႈဢွၵ်ႇမႃးၼႂ်းသူပ်းၼႂ်းပၢၵ်ႇၼႆႉၼႆ ၺႃးတၢမ်ႇထွင်ႇ 6 လိူၼ်။ ၽူႈပတိၼႆႉ ၸဝ်ႈၵေႃႈၵဵပ်းၵျၢင်ႉၼၼ်ႉၼႃႇ တၢမ်ႇထွင်ႇ 6 လိူၼ်ၼႆႉ တိၵ်ႉပႅတ်ႈၼိုင်ႈသဵင်ႈၵႃးမၼ်း ၶဝ်တေတိၵ်ႉပႅတ်ႈ 3 ပီယူႇ မုၵ်ႉၶဝ်တိၵ်ႉပႅတ်ႈ ဢမ်ႇပၼ်ႁေႃႈၵႃးၵေႃႈ ဢမ်ႇၵိၼ်လဝ်ႈ။ ႁဵတ်းၼႆ ၶဝ်မႃးထတ်းတူၺ်း ၵူၼ်းႁေႃႈၵႃး ၽႃႇၵၼ် တုမ်ႉၵၼ် ႁေႃႈၵႃးပိၼ်ႈၼၼ်ႉၼႆႉ ဝႃႈပဵၼ်ၵႃးတုမ်ႉၵႃးတမ်ၵၼ် ၵႃးပိၼ်ႈၵၼ် ၵႃးၽႃႇၵၼ်ၼၼ်ႉၼႆႉ ဝႃႈ 90% ႁူဝ်ပၢၵ်ႇ 90 ၼႆႉ ပဵၼ်ၵွပ်ႈမဝ်းလဝ်ႈသေလႄႈ လႆႈပဵၼ်ဢႅၵ်ႉသီႇတႅၼ်ႉၵႂႃႇ။ ၵွပ်ႈပိူဝ်ႈၼၼ် ၶႄႇၶဝ်တမ်းၽႅၼ်ၵၢၼ်မၼ်းမႃးဝႆႉ ဢမ်ႇလႆႈၵိၼ်လဝ်ႈႁေႃႈၵႃးၼႆႉ လုမ်းတႆးၵွင်ႈ မၼ်းၵေႃႈသမ်ႉဢွၵ်ႇမႃးဢိတ်းၵေႃႈၵႃႈ သမ်ႉႁေႃႈၵႃး ၶႄႇၶဝ်သမ်ႉမႃးၵူတ်ႇ ၵူတ်ႇၺႃးမႃးႁင်းလႄႈ သူပ်းဢွၵ်ႇမႃးဢၢႆလဝ်ႈ ၽႃႇၵွၼ်ႈမၼ်း တေပၼ်တၢမ်ႇမၼ်းၼႃႇ။ မၼ်းဝႃႈ ငေႃးၵူႈသိုပ်ႇၵျူဝ်း ငေႃးသိုပ်ႇဝၼ်းၵႃႈၽူႈဝႃႈၼႆဝႃႈ ငေႃးဝၼ်းၵိၼ်ထူဝ်ႇၽူႈယဵၼ်ၼႆဝႃႈ ၶီႇၵေႃႈ ထူဝ်ႇၽူႈယဵၼ်မႃးဢၢႆၶိုၼ်ႈၵႂႃႇ ၶႄႇ ၼႆ ၶိုၼ်ႈၵႂႃႇပႆယဝ်ႉ။ ၼႆႉပဵၼ်ၺၢၼ်ႇတႆးၵၼ် ဢဝ်လၵ်းဢဝ်ၶႄႇ ငေႃးဝၼ်းၵိၼ်ထူဝ်ႇၽူႈယဵၼ်ဝႃႈ ၼႆႉ သူပ်းမၼ်းဢွၵ်ႇဢၢႆလဝ်ႈၼႆ ၶီႇမႃးၵူၼ်း မၼ်းၵေႃႈၵိၼ်ထူဝ်ႇၽူႈယဵၼ်မႃးၼႆဝႃႈ ၵေႃႈတဵမ်ၸႂ်ဝႃႈ ၵိၼ်ၼမ်ၼႆၼေႃႈ။ ၼႆႉ မိူင်းၶႄႇၼႆႉ ၶဝ်ၽႃႇၵွၼ်ႇ ၶဝ်တၢပ်ႇတၢၼ်ႇၶိုၼ်းၼႃႇ ၼေႃႈ၊ ၶဝ်ပၼ်တၢၼ်ႇ ပေႃးႁေႃႈၼႆႉ ပေႃးမဝ်းၼႆႉ ဢမ်ႇလႆႈႁေႃႈ။ ၸိူင်ႉမၢၼ်ႈၶဝ်ဝႃႈ မူးယဵၼ် မဝ်းၼႆႉ မဝ်းယဵၼ် မမူးၼႆႉ မိူဝ်ႈၸဝ်ႈယူႇတီႈမိူင်းသီႇႁူဝ်ႇၼၼ်ႉ တီႈၵႃႈၼမ်ႉတႅမ်ႈဝႆႉ Don't drink and drive. ယႃႇပေၵိၼ်လဝ်ႈၼႆလႄႈ ႁေႃႈၵႃးၼႆ တႅမ်ႈဝႆႉၽၢႆႇလင်ၵႃး။ တႄႉၵေႃႈ တီႈတႅမ်ႈဝႆႉ drive, DRIVE, drive ၼႆႉ ပွင်ႇဝႃႈပဵၼ်ႁေႃႈ။ မီးၵႂၢမ်းႁႃႈၶေႃႈၼႆႉ DRIVE ၼႆႉ တူဝ် D ၼႆႉ မၼ်းတႅမ်ႈတူဝ်လႅင်ၼႃႇ၊ R ၼႆႉ တႅမ်ႈတူဝ်ၽိူၵ်ႇ၊ I ၼႆႉ ၶိုၼ်းတႅမ်ႈတူဝ်လႅင်၊ V ၼႆႉ တႅမ်ႈတူဝ်ၽိူၵ်ႇ၊ E ၼႆႉ တႅမ်ႈတူဝ်လႅင်။ ပေႃးမႃးသွၼ်တူၺ်းတူဝ်လႅင် တူဝ်လႅင်သၢမ်ဢၼ်ၼႆႉ ႁဝ်းဝႃႈၼႆ DIE ၼႆႉ ပဵၼ် die၊ မၼ်းပွင်ႇဝႃႈ Don't drink and die. ယႃႇပေၵိၼ်ႁႂ်ႈတၢႆဝႃႈ။ ပေႃးမဝ်းၵေႃႈ ၵႂႃႇႁေႃႈပိၼ်ႈၵေႃႈ ၸင်ႇတၢႆ ဢမ်ႇတၢႆဢႃႈ။ မၼ်းပဵၼ်ၼၼ်ၼႃႇ။ ၼင်ႇဝႃႈ လဝ်ႈဢမ်ႇပၼ်လီ။ ၸဝ်ႈဝႃႈတီႈၵူၼ်းၼုမ်ႇၸိူဝ်းၼႆႉ ၵူၼ်းၸၢႆးတႆးႁဝ်းၼႆႉ ပိူၼ်ႈဝႃႈ မၢၼ်ႈပေႉတေၵွင်းမူး ၶႄႇပေႉတေၶူတ်ႉၶူး တႆးပေႉတႆးလူးလဝ်ႈၼႃႇ ၸဝ်ႈဢဵၼ်လူတႆးယႃႇ ႁႅင်းၼႃႇၵေႃႈလူးလဝ်ႈၼႃႇ။ ဢူဝ်း တီႈၼႂ်းၵုင်ႇပသႃႇရၵ ၽြႃးပဵၼ်ၸဝ်ႈႁေႃးဝႆႉ ပေႃးၵိၼ်လဝ်ႈမဝ်းၼႆ မီးသပ်ႉပမၼ်ႇတထႃႇၼႃႇ မဝ်းမီးၼႆႉ မၼ်းဢၵုသူဝ်ႇမၼ်းႁႅင်းယႂ်ႇၼႃႇၼႆႉ တူၵ်းလေႃးလူဝႃႈငရၢႆး ဢွၵ်ႇမႃး မႃးပဵၼ်ၽီလူးယွင်ႇ 500 ၸၢတ်ႈ ဝူဝ်းယွင်ႇ 500 ၸၢတ်ႈ မႃယွင်ႇ 500 ၸၢတ်ႈ သမ်ႉပဵၼ်ၵူၼ်းယွင်ႇ ဢၼၼ်ႇတၽဝဝႃႈ ဢၼ်ၼပ်ႉၸၢတ်ႈလႆႈဝႃႈ ပဵၼ်ၵူၼ်းယွင်ႇၼႆႉ ၽြႃးပဵၼ်ၸဝ်ႈ ၵူၼ်းၵိၼ်လဝ်ႈၵိၼ်ယႃႈၼႆႉ တေပဵၼ်ၵူၼ်းယွင်ႇဝႃႈ။ ႁဝ်းထၢင်ႇတူၺ်း တၵႃႇၶဝ်တၢင်ႉယၢၼ်း ၸွင်ႇယၢမ်ႈႁၼ်ၵူၼ်းယွင်ႇ ပေႃးႁၼ်ပိူၼ်ႈၶီႇၵႃးမႂ်ႇမႂ်ႇ ၵႃးၽႃႈမႃးလူင် ၶႅမ်ႉၶႅမ်ႉၼႆ ႁၼ်ၵႃးမႂ်ႇပိူၼ်ႈၼႆ ၸွင်ႇၶွႆႈ၊ ႁၼ်ႁိူၼ်းမႂ်ႇပိူၼ်ႈ ၸွင်ႇၶွႆႈ၊ ၵမ်းၼႆႉ ႁၼ်ၵူၼ်းယွင်ႇ ၸွင်ႇၶွႆႈ။ မၼ်းၶႂ်ႈပဵၼ်ၼၼ်ႉ ၵူၼ်းယွင်ႇ ႁၼ်ပိူၼ်ႈပဵၼ်သထေးလႄႈ ႁဝ်းၶႂ်ႈပဵၼ်သထေးယူႇ ၸွင်ႇၸႂ်ႈဢမ်ႇၸႂ်ႈ။ ႁၼ်ပိူၼ်ႈပဵၼ်ၵူၼ်းယွင်ႇ ၸွင်ႇႁဝ်းၶႂ်ႈယွင်ႇ။ ဢၢႆၸိူဝ်းဢၼ်ယွင်ႇ ဢီႇၸိူဝ်းဢၼ်ယွင်ႇ ၸိူဝ်းၼၼ်ႉၼႆၵေႃႈ ၶဝ်ၵေႃႈဢမ်ႇၶႂ်ႈယွင်ႇ။ ၵူၺ်းၵႃႈ ႁဵတ်းသင်ၶဝ်သမ်ႉယွင်ႇ။ ပေႃးဢဝ်ထမ်းတြႃးၽြႃးပဵၼ်ၸဝ်ႈဝႃႈ ၸၢတ်ႈၵွၼ်ႇ ၶဝ်ၵိၼ်လဝ်ႈမႃး ၵိၼ်လဝ်ႈၵိၼ်ယႃႈမႃး ၵွပ်ႈၼၼ်လႄႈ ပဵၼ်ၵူၼ်းယွင်ႇ ဢၼၼ်ႇတၽဝ။ ၵွပ်ႈပိူဝ်ႈၼၼ် ၸဝ်ႈသုၶမ်းပၼ်သတိ သုရႃႇမေႇရယ ၵိၼ်တႃႉ ယႃႇပေၵိၼ်ၸွမ်းဝႃႈ ၵူၺ်းၵႃႈ ၵႂၢမ်းမၼ်းပႆႇသုတ်း တႄႇဝႃႈၸွမ်း သုရႃႇမေႇရယ ၵိၼ်တႃႉ ပေႃးၶႂ်ႈယွင်ႇၵူႈၸၢတ်ႈ ယႃႇပေၵိၼ်ၸွမ်းၸဝ်ႈဝႃႈ။ ၼႆႉ ၵပိယၸဝ်ႈ ၸၢႆးမီၼႆႉ ပိူၼ်ႈႁေႃးမၼ်းႁိုင်ၼႃႇ ပိူၼ်ႈဝႃႈ မၼ်းပဵၼ်ၵူၼ်းတၢင်းမိူင်းၵုတ်ႈၼႆႉၼႃႇ။ ပေႃးၵူၼ်းလူင်ၶဝ်ဝႃႈၼႆ မုၼ်ၸဝ်ႈၶဝ်ဝႃႈၼႆ ယႃႇပေၵိၼ်လဝ်ႈ ၵိၼ်လဝ်ႈ ၵူၼ်းၸၢႆးလူင် ပႆႇသင် ၵိၼ်လီလီၵေႃႈ ၵိၼ်လဝ်ႈသေႇသေႇ ႁႂ်ႈမႃးထွမ်ႇတြႃးၸဝ်ႈ ၸဝ်ႈမႃးသုရႃႇမေႇရယ ၵိၼ်တႃႉ ပေႃးၶႂ်ႈယွင်ႇၵူႈၸၢတ်ႈၼႆႉ ဢၼ်ၼႆႉႁဵတ်းဝႃႈ တိုၵ်ႉၵႂႃႇတွၼ်ႈဝႃႈၼႆႉ ႁဝ်းတေတိုတ်းလဝ်ႈတိုတ်းယႃႈၼႆႉ တေလႆႈဢဝ်ဢီႈသင်တိုတ်းၼႆႉ ဢဝ်တၢင်းႁူႉသေတိုတ်းဢိူဝ်ႈ။ ဢဝ်သင်တိုတ်း ပေႃးၶႂ်ႈယွင်ႇၵူႈၸၢတ်ႈၼႆၵေႃႈ ဢွၵ်ႇတႄႉတႄႉၵွၼ်ႇၼႃႇ ၸၢင်ႈပဵၼ်ႁၢင်ႈလႃႇ။ ၼိုင်ႈမၼ်းၵေႃႈသဵင်ႈဢေႃႈ ယွင်ႇၵေႃႈ ႁဝ်းတေလႆႈယွင်ႇဢေႃႈ ၵျေႃႇၵေႃႈ တေလႆႈၵျေႃႇႁင်းၵူၺ်းဢေႃႈ။ ၵမ်ႈၽွင်ႈသမ်ႉဝႃႈ ႁဝ်းတေၵိၼ်လဝ်ႈ ႁဝ်းတေၵိၼ်ပီႇယႃႇၵေး ပီႇယႃႇမၼ်းယွင်ႇ မၼ်းပဵၼ်မႃႇမူမႃႇၵႆႇၼၼ်ႉၼႃႇ။ ၵူႈၵေႇၵေႃႉၼႆႉ မၼ်းသမ်ႉပိၺ်ႇၺႃႇဝႆႉ ၼႂ်းဝၢၼ်ႈၼႆႉ တေဢမ်ႇလႆႈၶၢႆလဝ်ႈ တေဢမ်ႇလႆႈသိုဝ်ႉလဝ်ႈ တေဢမ်ႇလႆႈၵိၼ်လဝ်ႈၼႆ။ ၶဝ်ၵေႃႈသမ်ႉမီးပွႆးၶွပ်ႈၶူပ်ႇၵၼ်ၼႃႇၵေႃႈ ဢူမ်ႈပႃးၼႆႉ ဢမ်ႇယဝ်ႉၼႆၼႃႇ ၵႂႃႇယွၼ်းၶႂၢင်ႉပူႇၵႄႇ ပူႇၵႄႇၵေႃႈဢမ်ႇၶႂ်ႈပၼ် ၸႂ်ႈႁႃႉ။ ပူႇၵႄႇၵေႃႈ ၵမ်းလိုၼ်းမႃး ဢမ်ႇလိူဝ်လႆႈၵူၼ်းဝၢၼ်ႈ မိူဝ်ႈၼႆႉတႄႉ ဢၼုၺၢတ်ႈပၼ်သူလႄႈ ၶဝ်ဝႆႉၶႅၼ်းၵိၼ်ၼမ်ၼႆ မဝ်းမႃးၽိတ်းၵၼ် ၽၼ်းၵၼ်တၢႆဢဝ်ၼႃႇမႄႈ။ ပူႇၵႄႇၵေႃႈ ၸႂ်ဢမ်ႇလီၵွပ်ႈၼၼ်ဢေႃႈ လဝ်ႈၼႆႉ ဢမ်ႇပၼ်လီ ပၼ်တၢင်းၶီတၢင်းဝၢၼ် တၢင်းသူၼ်တၢင်းဝၢၼ်ႈတၢင်းမိူင်း လဝ်ႈၼႆႉ ဢမ်ႇၵျႃႉၼႆ ႁၼ်တၢင်းၽိတ်းလဝ်ႈၼႆ ဝူၼ်ႉထိုင်ၵွပ်ႈသင် ၵွပ်ႈသင်ၵႂႃႇၶႂၢင်ႉမၼ်း ပေႃးၵဝ်ၶဵင်ႈဝႆႉ ဢမ်ႇလႆႈၼႆၵေႃႈယဝ်ႉဢေႃႈၼႆ ၼႅင်ႇၸႂ်ၶိုၼ်းၼႆ မႅၼ်ႈလႃႈ ၸႂ်မၼ်းလဝ်ႈၼႆႉ ဢမ်ႇလီ မိူဝ်းၼႃႈမႃး လွင်ႈလဝ်ႈၼႆႉၵေႃႈ တေဢမ်ႇၵပ်းၵၢႆႇသေၼႆ တတ်းၸႂ်မၼ်းၶိုၼ်းၼႆ မၼ်းၸဝ်ႈၵေႃႈ ႁူႉႁၼ်တြႃး ပဵၼ်ပိတ်ႉၸေႇၵပုတ်ႉထၵႂႃႇ ၼႃႇ ၶဝ်ၸဝ်ႈႁႃႈၸဝ်ႈ မေႃလတ်းၸႂ်ၶဝ်ႁေ လႆႈတြႃးထူးၵႂႃႇ ၼႃႇ။ သူၵေႃႈဝႃႈ မႂ်းယေႃးၵီႇၼႆၵေႃႈ ႁဝ်းတေလႆႈလတ်းၸႂ်ႁဝ်း။ တေလႆႈယဝ်ႉၼေႃႈ။ လၢတ်ႈတႄႉ ၸႂ်ႁဝ်းၼႆႉ မၼ်းပႆႇသိုဝ်ႈ ၸွင်ႇၸႂ်ႈ ဢမ်ႇၸႂ်ႈ။ မၼ်းပႆႇသိုဝ်ႈ ၼင်ႇမၼ်းတေသိုဝ်ႈၼၼ်ႉလႃႈ လႄႈ မၢင်ၵမ်း မၼ်းၶႂ်ႈၵူတ်ႉၵႂႃႇ ငေႃးၵႂႃႇ ႁဵတ်းတြႃး ၶႂ်ႈၶၢၼ်ႉမႃး ယႃႇပေၶၢၼ်ႉ လၢတ်ႈလႄႈ ႁဵတ်းတြႃးမႃး ၶႂ်ႈလၵ်ႉပၢႆႈမႃး ယႃႇပေပၢႆႈ ၼႆ မႄႈလၢတ်ႈပၼ်ဢိတ်းၼိုင်ႈလႄႈ ၼေႃႈ။ ႁဵတ်းတြႃးမႃး ၵဝ်ဢမ်ႇယဵၼ်လႆႈယဝ်ႉ ၵဝ်ၶႂ်ႈႁႆႈယဝ်ႉ ၼႆ ယႃႇပေႁႆႈ မႄႈယဵၼ်ပၼ်ထႅင်ႈဢိတ်းၼိုင်ႈလႄႈ။ ပေႃးလၢတ်ႈလႆႈ လီလီငၢမ်းငၢမ်းၼႆ ပုၼ်ႈတႃႇႁဝ်း ၽွၼ်းလီတေမီးဢမ်ႇမီး။ ၼႆ ၽႂ်သုၵ်ႈလႆႈၵေႃႈမၼ်းလီ ၽႂ်သီလႆႈၵေႃႈမၼ်းၵဵင်ႇ ၼႆ ႁဝ်းလူဝ်ႇလႆႈပွင်ႇၸႂ်ၵၼ်ဝႃႈ တြႃးမၼ်းၼႆႉ ဢဝ်ပၸ်ႉၸေၵပုတ်ႉထႁႃႈၸဝ်ႈ တေႃႇဢၼ်ဢွၼ်ႇဢၼ်ဢိတ်းတူၺ်း ပိူၼ်ႈၼၢင်းလၢတ်ႈပႅတ်ႈၼႆႉ ပေႃးႁဝ်းလၢတ်ႈလႆႈဢၼ်လဵၵ်ႉလဵၵ်ႉၼႆၵေႃႈ မိူဝ်းၼႃႈမႃး ဢၼ်ယႂ်ႇယႂ်ႇၼၼ်ႉၼႆၵေႃႈ ႁဝ်းတေလၢတ်ႈလႆႈ ၼမ်ႉၸႂ်ႁဝ်းၼႆႉ ထၢင်ႇဝႃႈ ၵႂၢမ်းတႆးဝႃႈ သႅၼ်ပိူင်မီးတီႈၸႂ် ပေႃးမေႃလၢတ်ႈလႆႈ ၸႂ်ဝႃႈယဝ်ႉ တီႈၶဝ်ၼၼ်ႉ ၵၢင်ႉဝေႇတၼႃႇမႃး ထွင်ႇမိူဝ်ႈၼၼ်ႉၼေႃႈ လူဝ်ႇမေႃလၢတ်ႈ ဢေႃႈ ယိူင်ႈလႄႈ သတိလႄႈ ၶၼ်ႇတီႇလႄႈ ပေႃးလၢတ်ႈလႆႈ လၢတ်ႈလႆႈ တီႈၼႆႈၵေႃႈ ဢၼ်ၼၼ်ႉ တေဢွၼ်ႁဝ်း ထိုင်တီႈယွတ်ႈႁွတ်ႈတီႈပၢႆၵႂႃႇ ၼႆၼေႃႈ။ ၸင်ႇၼၼ် ဝၼ်းၼႆႉ ၶၢဝ်းယၢမ်းႁေႃးတြႃးႁဝ်း တဵမ်ထူၼ်ႈလႄႈ ႁႂ်ႈယေႃးၵီႇၶိင်းၼႃႈယိင်းၸၢႆးႁဝ်းၶဝ် ပႄႉၵွၼ်းလႆႈၸႂ် မေႃလၢတ်ႈလႆႈၸႂ် လီလီငၢမ်းငၢမ်း တေႃႇထိုင် မၢင်ႇၺၢၼ်ႇၽူဝ်ႇၺၢၼ်ႇသေၵမ်းလူၺ်ႈတႃႉၼေႃႈ။